တွၼ်ႈတႃႇၶၢဝ်ႇငၢဝ်း တီႈဢၼ်လႆႈႁၢင်ႈႁႅၼ်းမႃး ၼႂ်းတွၼ်ႈဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေမီးၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇငၢဝ်းၼႂ်းမိူင်းႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးႁပ်ႉထွမ်ႇငိၼ်းတူၺ်း ၶၢဝ်ႇငၢဝ်းၼွၵ်ႈမိူင်းဢွၼ်တၢင်းၼႆၶႃႈ။ ၵမ်းမႃးႁဝ်းၶႃႈ ၸင်ႇၵွႆႈမႃးထွမ်ႇငိၼ်းၶၢဝ်ႇငၢဝ်းဢၼ်ပဵၼ်ယူႇမီးယူႇတီႈၼႂ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈၶၢဝ်ႇၼွၵ်ႈမိူင်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းလွင်ႈ ၸွမ်ၸိုင်ႈမိူင်းၶႄႇ တင်းၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆၶႃႈၼေႃႈ ၵေႃႈတေႁူပ်ႉထူပ်းဢုပ်ႇဢူဝ်းၵၼ် တီႈၼႂ်းမိူင်းၶႄႇ။ ဢၼ်ၼႆႉၵေႃႈ တေပဵၼ်ၵႂႃႇၼႂ်းဝူင်ႈၼႆႉၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်ပဵၼ်တီႈၸုမ်းၶၢဝ်ႇၽူႈတွႆႇႁွၵ်ႈ ဢမ်ႇၼၼ်ၵေႃႈ သျၢၼ်းၼိဝ်း လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ၸွမ်ၸိုင်ႈမိူင်းၶႄႇ တင်းဢမေႇရိၵၢၼ်ႇ တေႁူပ်ႉဢုပ်ႇၵၼ် တီႈမိူင်းၶႄႇ ၼႂ်းဝူင်ႈၼႆႉ ဝႃႈၼင်ႇၼႆ။ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ် ၵဵဝ်ႇလူၺ်ႈၶၢဝ်းတၢင်းၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ တေၵႂႃႇတီႈမိူင်းၶႄႇ ဝႃႈၼင်ႇၼႆၶႃႈ။ ႁိူၼ်းႁေႃၶၢဝ်မိူင်းဢမေႇရိၵၢၼ်ႇၵေႃႈ ပိုၼ်ၽၢဝ်ႇဝႆႉဝႃႈ ၼႂ်းၵၢင်လိူၼ်မေႇၼႆႉ ၸွမ်ၸိုင်ႈထရမ်ႉ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၼႆသေတႃႉ ၽၢႆႇတၢင်းမိူင်းၶႄႇတႄႉ တိုၵ်ႉယိုၼ်ယၼ်ပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႂ်းဝၼ်းထီႉ 11 လိူၼ်မေႇ ပီ 2026 မိူဝ်ႈဝႃးၼႆႉၵူၺ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်သိုဝ်ႇၶၢဝ်ႇသိၼ်ႁႃႇ ၶွင်လူင်ပွင်ၸိုင်ႈမိူင်းၶႄႇ ႁၢႆးငၢၼ်းဝႆႉဝႃႈ ၼႂ်းဝၼ်းထီႉ 13 တေႃႇမႃးထိုင်ၼႂ်းဝၼ်းထီႉ 15 လိူၼ်မေႇၼႆႉ ၸွမ်ၸိုင်ႈထရမ်ႉ တေႁွတ်ႈထိုင်တီႈမိူင်းၶႄႇသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸွမ်ၸိုင်ႈၶႄႇ သီႇၸိၼ်ႉၽိင်ႇ ဝႃႈၼင်ႇၼႆ။ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇ တင်းၸွမ်ၸိုင်ႈမိူင်းၶႄႇၼႆႉ တေဢုပ်ႇၵုမ်ၵၼ် လွင်ႈပၢင်တိုၵ်းဢီႇရၢၼ်ႇ၊ လွင်ႈမိူင်းထၢႆႇဝၢၼ်ႇ၊ လွင်ႈမိူဝ်းၼႃႈၺၢၼ်ႇပွမ် AI၊ လွင်ႈတႃႇတေၵုမ်းထိင်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး လႄႈ ဢိၵ်ႇထႅင်ႈလၢႆလၢႆလွင်ႈယူႇ ဝႃႈၼင်ႇၼႆ။ ဝၢႆးသေ တေႃႇၼႄႇထရမ်ႉ ၶိုၼ်ႈမႃးပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵမ်းထူၼ်ႈသွင်ၼႆႉ ယွၼ်ႉၸႂ်ႉတိုဝ်းမူႇပိူင်ၵၢၼ်ၵပ်းသိုပ်ႇၵႃႉၶၢႆ ဢၼ်ယိူင်းၸူးပၼ်ႁႅင်းဢီးၼိူဝ်မိူင်းၶႄႇလႄႈ ႁဵတ်းႁႂ်ႈလွင်ႈၵပ်းသိုပ်ႇၵႄႈၵၢင်သွင်မိူင်း မီးလွင်ႈၶဵင်ႈၶႅင်မႃးႁၢဝ်ႈႁႅင်း။ ဝၢႆးၼၼ်ႉ သွင်ၽၢႆႇၶိုၼ်းႁူပ်ႉထူပ်းဢုပ်ႇဢူဝ်းၵၼ်သေ ၸင်ႇႁဵတ်းႁႂ်ႈၵၢၼ်ၵႃႉၶၢႆလႄႈ လွင်ႈၵပ်းသိုပ်ႇၵႄႈၵၢင်သွင်ၽၢႆႇ မီးလွင်ႈၼိမ်ယဵၼ်မႃး ဝႃႈၼင်ႇၼႆ။ ၶၢဝ်းတၢင်းၸွမ်ၸိုင်ႈဢမေႇရိၵၢၼ်ႇ လႄႈတင်းၶႄႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းၵၢင်လိူၼ်မေႇၼႆႉ ပဵၼ်လွင်ႈႁူပ်ႉထူပ်းၵမ်းႁႅၵ်ႈ ၼႂ်းၶၢဝ်းတၢင်း 6 လိူၼ်။ လိူဝ်ၼၼ်ႉ လွင်ႈဢၼ်ဢမေႇရိၵၢၼ်ႇ တုၵ်းယွၼ်းဝႆႉႁႂ်ႈမိူင်းၶႄႇ ၶဝ်ႈႁူမ်ႈပႃးၼႂ်းလိၵ်ႈႁူမ်ႈမၢႆ တႃႇတေၵုမ်းၵမ်ၼိဝ်းၶလီးယႃး ၵူႈမိူင်းမိူင်းသေ မိူင်းၶႄႇတွပ်ႇထဵင်ဝႆႉၼၼ်ႉၵေႃႈ ၸၢင်ႈတေဢဝ်မႃးဢုပ်ႇၵုမ်ၵၼ်ၵႂႃႇ ၼႂ်းပၢင်ႁူပ်ႉထူပ်းပွၵ်ႈၵမ်းၼႆႉယူႇ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉ ၸွမ်ၸိုင်ႈထရမ်ႉ ႁၢင်ႈႁႅၼ်းတႃႇတေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၼႂ်းႁၢင်လိူၼ်မၢတ်ႉၶျ် ဢမ်ႇၼၼ် လိူၼ်ဢေႇပရိူဝ်ႇ ၵူၺ်းၵႃႈ ယွၼ်ႉပၢင်တိုၵ်းဢီႇရၢၼ်ႇသေ လႆႈသုတ်ႉၶၢဝ်းယၢမ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၵဵဝ်ႇၵပ်းလူၺ်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လႄႈတင်း ၸွမ်ၸိုင်ႈမိူင်းၶႄႇ သီႇၸိၼ်ႉၽိင်ႇ တေႁူပ်ႉထူပ်းဢုပ်ႇဢူဝ်းၵၼ် တီႈမိူင်းၶႄႇ ၼႂ်းဝူင်ႈဝၢင်းၼႆႉၼႆၶႃႈဢေႃႈ။ ၵေႃႈလႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇပိုၼ်ၽႄႈဝႆႉ မီးၼင်ႇၼႆၶႃႈ။ လုၵ်ႉဢဝ်တီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်းႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ ၸွမ်ၸိုင်ႈမိူင်းရတ်ႉသျႃး လၢတ်ႈဝႃႈ ပၢင်တိုၵ်းယူႇၶရဵၼ်း ၸမ်တေယဝ်ႉယဝ်ႉ ဝႃႈၼင်ႇၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းပၢင်တိုၵ်းတၢင်းၼွၵ်ႈမိူင်းၶႃႈၼေႃႈ ဢၼ်ပဵၼ်မိူင်းယူႇၶရဵၼ်းတင်းရတ်ႉသျႃး ဢၼ်လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 4 ပီပၢႆၶႃႈၼေႃႈ။ ၵေႃႈ ယၢမ်းလဵဝ်ၼႆႉတႄႉၵေႃႈ ယူႇတီႈၸွမ်ၸိုင်ႈၶွင်မိူင်းရတ်ႉသျႃး လၢတ်ႈဝႃႈ ပၢင်တိုၵ်းၼႂ်းၵႄႈၵၢင် ယူႇၶရဵၼ်းတင်းရတ်ႉသျႃး ၸမ်တေယဝ်ႉတူဝ်ႈယဝ်ႉ ဢၼ်ဝႃႈၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ဢၼ်ပဵၼ်ဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈၵူၺ်းၼိုင်ႈၵဝ်ႇၶႃႈဢေႃႈ လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ၸွမ်ၸိုင်ႈရတ်ႉသျႃးလၢတ်ႈဝႃႈ ပၢင်တိုၵ်းတင်းယူႇၶရဵၼ်း ၸမ်တေယဝ်ႉယဝ်ႉ ဝႃႈၼင်ႇၼႆ။ ၸွမ်ၸိုင်ႈမိူင်းရတ်ႉသျႃး ပူႇတိၼ်ႇ လၢတ်ႈဝႃႈ ပၼ်ႁႃပၢင်တိုၵ်းသိုၵ်းသိူဝ် ၼႂ်းၵႄႈၵၢင် ရတ်ႉသျႃးတင်းယူႇၶရဵၼ်း ၸမ်တေယဝ်ႉတူဝ်ႈယဝ်ႉ ဝႃႈၼႆ။ ၸွမ်ၸိုင်ႈရတ်ႉသျႃး လၢတ်ႈၵႂႃႇ ၽွင်းမိူဝ်ႈႁူပ်ႉထူပ်းၵၼ်တင်းၸုမ်းသိုဝ်ႇၶၢဝ်ႇ မိူဝ်ႈၼႂ်းဝၼ်းထီႉ 9 လိူၼ်မေႇ ပီ 2026 ပူၼ်ႉမႃး ၶၢဝ်းတၢင်းဝၼ်းသွင်ဝၼ်းၼႆႉၶႃႈဢေႃႈ။ တီႈၼႂ်းဝၼ်းပၢင်ၵႅဝ်ႈဢွင်ႇပေႉသိုၵ်း ဝႃႈၼင်ႇၼႆၶႃႈ။ မိူဝ်ႈသိုၵ်းလုမ်ႈၾႃႉပွၵ်ႈၵမ်းသွင်ၼၼ်ႉ သူဝ်ႇဝီႇယႅတ်ႉယူႇၼီႇယၼ်ႇ တိုၵ်းပေႉသိုၵ်းၼႃႇသီႇၵျႃႇမၼီႇသေလႄႈ ၸတ်းႁဵတ်းဝၼ်းဢွင်ႇပေႉသိုၵ်းမႃး ပိူဝ်ႈတႃႇယုၵ်ႉယွင်ႈဢဝ်ၵုင်ႇမုၼ် ၵူၼ်းမိူင်းသူဝ်ႇဝီႇယႅတ်ႉ ၸိူဝ်းလႆႈလူႉတၢႆၵႂႃႇ 27 လၢၼ်ႉၵေႃႉၼၼ်ႉ ဝႃႈၼင်ႇၼႆ။ ဢၼ်ပဵၼ်ရတ်ႉသျႃးၼႆႉ ပူၼ်ႉပႅၼ်ၶဝ်ႈတိုၵ်းၼႂ်းမိူင်းယူႇၶရဵၼ်းမႃး ၸဵမ်မိူဝ်ႈၼႂ်းပီ 2022။ ပၢင်တိုၵ်းၵႄႈၵၢင်သွင်ၽၢႆႇၼႆႉ ႁဵတ်းႁႂ်ႈၵူၼ်းတင်းၼမ် ဢွၼ်ၵၼ်မႆႈၸႂ်ၵူဝ် ပဵၼ်မႃးပၢင်တိုၵ်းၼိဝ်းၶလီးယႃး မိူၼ်ၼင်ႇမိူဝ်ႈၼႂ်းပီ 1962 ၼၼ်ႉ ဝႃႈၼင်ႇၼႆယူႇၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်ပဵၼ်သိုဝ်ႇၶၢဝ်ႇ ရွႆႇတႃႇ လၢႆးငၢၼ်းဝႆႉဝႃႈ တႃႇရတ်ႉသျႃးတေတိုၵ်းပေႉယူႇၶရဵၼ်းလႆႈၼၼ်ႉ ဢမ်ႇငၢႆႈ ဝႃႈၼႆ။ ယၢမ်းလဵဝ် ပၢင်တိုၵ်းရတ်ႉသျႃးတင်းယူႇၶရဵၼ်းၼႆႉ ႁိုင်မႃးၶၢဝ်းတၢင်း 4 ပီပၢႆယဝ်ႉ။ ဝၢႆးလင်သိုၵ်းလုမ်ႈၾႃႉပွၵ်ႈၵမ်းသွင်မႃးၼႆႉ ပၢင်တိုၵ်းယူႇၶရဵၼ်းတင်းရတ်ႉသျႃးၼႆႉ တေလႆႈဝႃႈပဵၼ်ပၢင်တိုၵ်းဢၼ်မီးၵူၼ်းလူႉတၢႆၼမ်လိူဝ်သေပိူၼ်ႈ တီႈၼႂ်းၵုၼ်ယူးရူပ်ႉ ဝႃႈၼႆၶႃႈ။ ၼႂ်းပၢင်တိုၵ်းရတ်ႉသျႃးယူႇၶရဵၼ်းၼႆႉ မီးၵူၼ်းလူႉတၢႆၼပ်ႉႁူဝ်သႅၼ်ၵေႃႉ။ ၼႂ်းမိူင်းယူႇၶရဵၼ်းၵေႃႈ မီးလွင်ႈတုမ်ႉတိူဝ်ႉလူႉၵွႆၵႂႃႇတင်းၼမ်။ မိူၼ်ၼႆ ဢၼ်ပဵၼ်မိူင်းရတ်ႉသျႃးၵေႃႈ လႆႈသဵင်ႈငိုၼ်းၸွမ်းၵႃႈၸႂ်ႉၸၢႆႇၽၢႆႇၵၢၼ်သိုၵ်း ဢမ်ႇယွမ်း 3 ထရီႇလီႇယၼ်ႇတေႃႇလႃႇ။ လိူဝ်ၼၼ်ႉၵေႃႈ လွင်ႈၵပ်းသိုပ်ႇၵႄႈၵၢင်ရတ်ႉသျႃးတင်းယူးရူပ်ႉၵေႃႈ မီးလွင်ႈၶဵင်ႈၶႅင်ၵၼ်မႃး ဝႃႈၼင်ႇၼႆၶႃႈဢေႃႈ။ တီႈၼႂ်းပၢင်သပ်းလႅင်းၸႅင်ႈၶၢဝ်ႇၼၼ်ႉ ဢၼ်ပဵၼ်ၸွမ်ၸိုင်ႈမိူင်းရတ်ႉသျႃး လၢတ်ႈၵႂႃႇဝႃႈ ၸမ်တေလႆႈၶေႃႈတူၵ်းလူင်း လွင်ႈၼမ်ႉမၼ်းမဵၼ်လႄႈ ႁႅင်းထၢတ်ႈသၽႃႇဝ ၸွမ်းၵၼ်တင်းမိူင်းၶႄႇယဝ်ႉ ဝႃႈၼႆ။ ပေႃးထိုင်မႃးၼႂ်းႁၢင်လိူၼ်မေႇၼႆႉ ဢၼ်ပဵၼ်ၸွမ်ၸိုင်ႈရတ်ႉသျႃး ပူႇတိၼ်ႇ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၼႆႉတႄႉၵေႃႈ တေပဵၼ်ငဝ်းလၢႆးၶၢဝ်ႇငၢဝ်းတၢင်းၼွၵ်ႈမိူင်း တီႈဢၼ်ႁဝ်းၶႃႈထုၵ်ႇလီလႆႈႁူႉႁၼ်ၸွမ်းငဝ်းလၢႆးပိူင်ပဵၼ်ၶွင်မိူင်းပိူၼ်ႈၼၼ်ႉၶႃႈၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းၶဝ်ႈမႃးသိုပ်ႇထွမ်ႇငိၼ်းတူၺ်းၶၢဝ်ႇငၢဝ်းတီႈၼႂ်းမိူင်းႁဝ်းၶႃႈၶႃႈဢေႃႈ။ ၵေႃႈတေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ၶႄႇၶဝ်ၽိုတ်ႉၶဝ်ႈၼႂ်းလႅၼ်လိၼ်တႆးသေယဝ်ႉလႄႈ လွမ်ႉႁူဝ်ႉၽင်ႇမိူင်း လၢမ်းၶဝ်ႈၼႂ်းလႅၼ်လိၼ် တီႈၼႂ်းမိူင်းတႆးပွတ်းႁွင်ႇ လၢႆလၢႆၸႄႈဝဵင်းၼႆၶႃႈဢေႃႈ။ ဢၼ်ပဵၼ်ပိုၼ်ႉတီႈ ၸုမ်းသိုၵ်းဝႃႉ UWSA တင်းသိုၵ်းၵူဝ်းၵၢင်ႉ MNDAA ၶဝ်ဢုပ်ႉပိူင်ႇၵုမ်းၵမ်ဝႆႉၼၼ်ႉ တီႈၼႂ်းပိုၼ်ႉတီႈၶွင်သိုၵ်းဝႃႉ UWSA ၵေႃႈ ၽၢႆႇတၢင်းသိုၵ်းဝႃႉ မီးလွင်ႈၸတ်းသိုၵ်းသေ လဵပ်ႈၸွမ်းလႅၼ်လိၼ်ၽင်ႇမိူင်း ၼင်ႇႁိုဝ်သမ်ႉပေႃးတေႁူႉၸွမ်းငဝ်းလၢႆးလွင်ႈဢၼ်ၶႄႇၶဝ်ၶႂၢၵ်ႈၽိုတ်ႉၼႂ်းၼႃႈလိၼ် ဢၼ်ပဵၼ်ၼႃႈတီႈဢုပ်ႉပိူင်ႇၶွင်သိုၵ်းဝႃႉၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်ၸုမ်းၶၢဝ်ႇၽူႈတွႆႇႁွၵ်ႈၵူၺ်းၼင်ႇၵဝ်ႇၶႃႈ လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ဝႃႉၸီႉၸမ်ႈဝႃႈ ၶႄႇလွမ်ႉႁူဝ်ႉလႅၼ်လိၼ် ၶၢမ်ႈၶဝ်ႈၽင်ႇမိူင်းမၢၼ်ႈ ဝႃႈၼင်ႇၼႆ။ ဢၼ်ပဵၼ်ဝၢႆးလင် မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈယိုတ်းမိူင်းယဝ်ႉၼႆႉ ၶႄႇလွမ်ႉႁူဝ်ႉလႅၼ်လိၼ် ၶႂၢၵ်ႈၶၢမ်ႈၶဝ်ႈမႃးတီႈ တၢင်းၽင်ႇမိူင်းႁူမ်ႈတုမ်မိူင်းမၢၼ်ႈ ပွတ်းတၢင်းၼႃႈတီႈသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းဝႃႉ UWSA ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉၼၼ်ႉ ဝႃႈၼင်ႇၼႆၶႃႈ။ ၸုမ်းၵူၼ်းၼုမ်ႇဝႃႉ ၸိူဝ်းႁဵတ်းၵၢၼ်တူင်ႉၼိုင်သိုဝ်ႇ ယူႇၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၵုမ်းၵမ်ၼၼ်ႉ ႁၢႆးငၢၼ်းဢွၵ်ႇမႃးဝႃႈ လႆႈႁၼ်လူင်ပွင်ၸိုင်ႈၶႄႇ လွမ်ႉႁူဝ်ႉၶဝ်ႈမႃး ၼႂ်းပိုၼ်ႉတီႈ ၶျိၼ်းသူၺ်ႇႁေႃႇ၊ ယူႇၶူၵ်ႉ၊ ပၢင်ႇသၢႆး၊ သူၺ်ႇလီႇလႄႈ ၸွမ်းၸိၵ်းလၢၼ်ႇ ၼမ်ႉတိုၵ်း မၢၼ်ႈၶႃးၼၼ်ႉၵူၺ်းဢမ်ႇၵႃး မႃးတင်ႈလၢၼ်ႇဢၼ်မႂ်ႇထႅင်ႈ ၸွမ်းလႅၼ်လိၼ်ၸိူဝ်းၼႆႉ ဝႃႈၼင်ႇၼႆ။ ၵူၼ်းမိူင်းၵေႃႉယူႇတီႈဝဵင်းၶျိၼ်းသူၺ်ႇႁေႃႇ လၢတ်ႈၼႄဝႃႈ မိူဝ်ႈလဵဝ် ၸွမ်းလႅၼ်လိၼ်ၼႆႉ မီးမႃးၸဵၵ်ႉဢၼ်မႂ်ႇ တႃႈႁူဝ်ႉမႂ်ႇ။ ဝၢႆးလင်ၶဝ်လွမ်ႉႁူဝ်ႉမႂ်ႇၼႆႉ ႁိူၼ်းဢၼ်မီးတၢင်းၽင်ႇမိူင်းမၢၼ်ႈ ၵမ်ႈၼမ်ၵေႃႈ ပႃးၵႂႃႇၼႂ်းလိၼ်ၶႄႇယဝ်ႉ။ ဢၼ်ၶႄႇၶဝ်ဢဝ်ၶိူင်ႈမႆႉၶိူင်ႈမိုဝ်းသေ ပူၼ်ႉပႅၼ်ၶဝ်ႈမႃး ၶၢတ်ႈလွမ်ႉႁူဝ်ႉဢဝ်တီႈလိၼ်မိူင်းမၢၼ်ႈၵႂႃႇပႃးလႆႈၼႆႉ ႁဝ်းၶႃႈႁၼ်ထိုင်ဝႃႈ ၶႄႇတူၵ်းလူင်းၵၼ်တင်းၸုမ်းယိပ်းၵွင်ႈၵၢင်ႇၶဝ်ယဝ်ႉ ၸင်ႇႁဵတ်းၵူၺ်းၼႆ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇဝႃႈၼင်ႇၼႆၼႆၶႃႈဢေႃႈ။ လႆႈႁူႉဝႃႈ ၼႂ်းႁူဝ်လိူၼ်မေႇၼႆႉ ၽၢႆႇတၢင်းၸုမ်းသိုၵ်းဝႃႉ UWSA ပႃးတင်းၶိူင်ႈၵွင်ႈၵၢင်ႇ ဢဝ်ႁႅင်းသိုၵ်းသေ ႁွၼ်ႈထဝ်ႇဢဝ်လွင်ႈႁူမ်ႇလူမ်ႈၸွမ်းလႅၼ်လိၼ် ၸိူဝ်းတိတ်းၸပ်းၵၼ်တင်းမိူင်းၶႄႇလႄႈ သဵၼ်ႈတၢင်းလူင် ၸိူဝ်းလမ်ႇလွင်ႈတႃႇၵၢၼ်ၵႃႉၶၢႆဝႆႉၼၼ်ႉ ႁၢဝ်ႈႁႅင်း ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ပိူဝ်ႈတႃႇလူလွမ်လွင်ႈၼိမ်တဵင်ႈၸွမ်းလႅၼ်လိၼ် ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈ ၽၢႆႇတၢင်းမိူင်းၶႄႇ ၶႂၢၵ်ႈတီႈလိၼ် လွမ်ႉႁူဝ်ႉၶဝ်ႈမႃးၼႂ်းလႅၼ်လိၼ်ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉ ဢမ်ႇပႆႇပိုတ်ႇလၢတ်ႈဢွၵ်ႇမႃး ပဵၼ်တၢင်းၵၢၼ် ႁႂ်ႈပေႃးၸႅင်ႈလႅင်းသင်သေတႃႉ ဝၢႆးလင်ၶၢဝ်ႇလွင်ႈမိူင်းၶႄႇ ၶႂၢၵ်ႈလွမ်ႉႁူဝ်ႉၶဝ်ႈမႃး ၼႂ်းပိုၼ်ႉတီႈၶဝ်ၵုမ်းၵမ် ႁူင်လိုဝ်းမႃးႁႅင်း ၽၢႆႇတၢင်းၸုမ်းသိုၵ်းဝႃႉ UWSA တႄႉ ဢွၵ်ႇမႃးၸႅင်ႈဝႃႈ ပွႆႇၵူၼ်းသိုၵ်းၶဝ် ဢဝ်ႁူမ်ႇလူမ်ႈၵူတ်ႇထတ်းဝႆႉၸွမ်းလႅၼ်လိၼ်ယူႇလႄႈ သင်ႁူပ်ႉႁၼ်လွင်ႈပႅၵ်ႇပိူင်ႈသေလွင်ႈလွင်ႈ ပေႃးၼႆၸိုင် ပွင်ႇၶၢဝ်ႇၸႅင်ႈၶေႃႈမုၼ်းၶၢဝ်ႇသၢၼ်လႆႈတီႈၶဝ်ယူႇ ဝႃႈၼင်ႇၼႆၶႃႈဢေႃႈ။ ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၵပ်းၵၢႆႇလူၺ်ႈလွင်ႈၼႆႉၵူၺ်းၼင်ႇၵဝ်ႇၶႃႈ ဢၼ်ပဵၼ်တီႈသိုဝ်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇၵေႃႈ လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ၸုမ်းသိုၵ်းဝႃႉ UWSA တိုၵ်းသူၼ်းႁႂ်ႈႁူမ်ႈမိုဝ်းၵၼ် ၵႅတ်ႇၶႄႁႄႉၵင်ႈ လွင်ႈငမ်းယဵၼ်လႄႈလႅၼ်လိၼ်ၼႆသေ UWSA တိူဝ်းၶဵင်ႈၶႅင်ဢဝ်ႁူမ်ႇလူမ်ႈၸွမ်းလႅၼ်လိၼ် ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းဝႃႉ UWSA ၼႆႉ တိူဝ်းၶဵင်ႈၶႅင်လွင်ႈတူင်ႉၼိုင်ၵၢၼ်ၵႅတ်ႇၶႄလႄႈ ၵၢၼ်လဵပ်ႈယၢမ်းၸွမ်းလႅၼ်လိၼ်ၼမ်မႃးသေ ႁွင်ႈၵၢၼ်ၽၢႆႇတႂ်ႈၶေႃႇမတီႇလွင်ႈငမ်းယဵၼ်လႄႈ လွင်ႈႁူမ်ႇလူမ်ႈၼႃႈလိၼ်ၽွင်းဝႃႉ WSP ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းလိူၼ်မေႇ ဝၼ်းထီႉ 5 ၼၼ်ႉဝႃႈ ႁႂ်ႈႁူမ်ႈၵၼ်ၵႅတ်ႇၶႄႁႄႉၵင်ႈၼႃႈလိၼ်လႅၼ်လိၼ် ဝႃႈၼင်ႇၼႆၶႃႈ။ ၶေႃႇမတီႇထတ်းသိၼ်ၼႃႈလိၼ်ၽွင်းငမ်းသိုၵ်းဝႃႉ UWSA ဢမ်ႇၼၼ် တပ်ႉပလိၵ်ႈၼႃႈလိၼ်ၽွင်းငမ်းသိုၵ်းဝႃႉၼႆႉ လႆႈလူင်းမိုဝ်းႁဵတ်းၵၢၼ် 24 ၸူဝ်ႈမူင်းသေ ပေႃးပဵၼ်ၶၢဝ်းၵၢင်ဝၼ်းသမ်ႉ ဢွၵ်ႇတူင်ႉၼိုင်လဵပ်ႈယၢမ်း လူၺ်ႈပႆတၢင်းလႄႈလူတ်ႉၵႃးၸွမ်းလႅၼ်လိၼ်သေ ပေႃးယၢမ်းၵၢင်ၶမ်ႈသမ်ႉ ပၵ်းသဝ်းပႂ်ႉတူၺ်းၸွမ်းသဵၼ်ႈတၢင်းသၢႆတၢင်းလႄႈ ဢွင်ႈတီႈဢၼ်လွင်ႈယႂ်ႇမၼ်းၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ သိုပ်ႇလၢတ်ႈပႃးဝႃႈ ၼႃႈလိၼ်ၽွင်းငမ်းသိုၵ်းဝႃႉ UWSA ၼႆႉ ပၼ်ၶေႃႈမၼ်ႈၵႅၼ်ႇဝႆႉဝႃႈ တေသိုပ်ႇပၵ်းတႃပႂ်ႉတူၺ်း ၸွမ်းသဵၼ်ႈတၢင်းလႅၼ်လိၼ် မိူၼ်ၼင်ႇ ၶူဝ်ၶၢမ်ႈ လႄႈ ၸွမ်းသဵၼ်ႈတၢင်းၽႄ ၸိူဝ်းပဵၼ်တီႈလွင်ႈယႂ်ႇမၼ်းၸႃႉၵႂႃႇၸိူဝ်းၼၼ်ႉသေလႄႈ ယူႇတီႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ သင်ဝႃႈလႆႈထူပ်းႁၼ်လွင်ႈထၢင်ႇထိူမ် မီးႁိမ်းႁူဝ်ႉလႅၼ်လိၼ် ဢမ်ႇၼၼ်ၵေႃႈ တီႈၶူဝ်ၶၢမ်ႈလႅၼ်လိၼ် ပေႃးၼႆၸိုင် ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပွင်ႇၶၢဝ်ႇပၼ်တီႈ ၽူႈမီးပုၼ်ႈၽွၼ်းၽၢႆႇလဵပ်ႈႁဵၼ်းလႄႈ ႁူင်းပလိၵ်ႈဢၼ်ၸမ်သုတ်းၼၼ်ႉ ၶၼ်ၶၼ်ဝႆးဝႆး ဝႃႈၼင်ႇၼႆယူႇၶႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ပုၼ်ႈတႃႇၶေႃႈမုၼ်းၶၢဝ်ႇငၢဝ်းႁဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ တီႈဢၼ်လႆႈမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ၵေႃႈ တေမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေလႆႈႁပ်ႉႁူႉထွမ်ႇငိၼ်းၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်း ၶိုတ်းတၼ်းၸွမ်းၵူႈမိူဝ်ႈၵူႈဝၼ်းၼၼ်ႉ ယႃႇပေလိုမ်းတိတ်းတၢမ်း Subscribe ဝႆႉတီႈၶွင်ႇ YouTube လွမ်ႉမိူင်း Channel ၼႆႉသေၵမ်းၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၵွင်ႈဢၼ်ၵဝ်ၵေႃႈလူဝ်ႇပေႃးၵေႃႈၼႆႉ ၶဝ်ဝႃႈ ပိူၼ်ႈၵဝ်လူဝ်ႇပေႃးၵေႃႈၼႆႉ ၼွင်ႉမႂ်းပႆႇမႃးပုတ်ႈ မႂ်းပႆႇလႆႈမိူဝ်း၊ ပီႈမႂ်းပႆႇမႃးပုတ်ႈ မႂ်းပႆႇလႆႈမိူဝ်း။ ၵွၼ်ႇၵႂႃႇၼၼ်ႉ ၼႃႇတႄႉ ဢမ်ႇၸႂ်ႈၶႃႈၼႆႉ၊ ၵွၼ်ႇယူႇတၢင်းလင်ၵေႃႈ ၸွႆႈၵမ်းၼႆႉ တွင်းၵႅၼ်ႇၶႅင်ၶႃႈ ဢမ်ႇၵႅၼ်ႇၶႅင်။ ပိူၼ်ႈၼၼ်ႉၵေႃႈ ပၢႆႈလႃႈ။ ႁဝ်းၽႂ်သုမ်းၶႃႈ ၵမ်းၼႆႉ တႆးသုမ်းဢႃႈ။ ၸင်ႇဝႃႈ ၵၢၼ်မိူင်းတႆးႁဝ်းၼႆႉ ဢၼ်မၼ်းလူဝ်ႇလႆႈၵႄႈၼႆႉ ယူႇတီႈၵႄႈတီႈသိုၵ်းႁဝ်းၶႃႈ၊ ပိူင်သိုၵ်းၼႆႉ လူဝ်ႇလႆႈပဵၼ်လဵဝ်ၵၼ်ၼေႃႈ ၼႃႈ။ ပေႃးဝႃႈပဵၼ်ၸိူင်ႉၼၼ်ၼႆ ႁဝ်းပႆႇဝႃႈ ဢၼ်ၵႂႃႇမိူင်းၶႄႇၵေႃႈ ပူၼ်ႉၵႂႃႇလႄႈ ဢၼ်ၵႂႃႇမိူင်းထႆးၵေႃႈ ပူၼ်ႉၵႂႃႇလႄႈ၊ ၵူၺ်းၵႃႈ ဢၼ်တိုၵ်ႉၵိုတ်းယူႇဝႆႉ ၼင်ႇႁိုဝ် ၶဝ်တေဢမ်ႇၵႂႃႇထႅင်ႈ ၼင်ႇၶဝ်တေဢမ်ႇပၢႆႈထႅင်ႈၼႆ ႁဝ်းတေႁႂ်ႈပေႃးလႆႈၵူႈႁိူၼ်း ယဝ်ႉၵေႃႈ လႆႈၵူႈၵေႃႉ သိုၵ်းႁဝ်းၼႆႉၼႆႉ ႁဝ်းလူဝ်ႇပဵၼ်သိုၵ်းၵၼ်လဵဝ်ၶႃႈၼႃႈ။ ၵႃႈၼႆႉမီးဢႃႈ ပျီႇတူႉၸိတ်ႉၵေႃႈ လူဝ်ႇၵႂႃႇႁဵတ်းဢႃႈ၊ မီးၵူၼ်းၼႆႉ 70-80 ယူႇၵႂႃႇ ၵဵပ်းၵိၼ်ၶွၼ်ႇ။ ပေႃးႁဵတ်းသိုၵ်းပျီႇတူႉၸိတ်ႉ ဢမ်ႇလႆႈႁဵတ်းသိုၵ်းၶူဝ်းၶဵဝ်ဝႃႈ၊ ပေႃးႁဵတ်းသိုၵ်းၶူဝ်းၶဵဝ် ဢမ်ႇလႆႈႁဵတ်းသိုၵ်းၶူဝ်းလၢႆးဝႃႈ။ သႂ်ႇသႂ်ႇမႃး ဢမ်ႇၸႂ်ႈလူး။ ပေႃးသိုၵ်းၶူဝ်းလၢႆးမိူဝ်းလႄႈ မိူဝ်းသိုၵ်းၶူဝ်းၶဵဝ်မီးၼမ်ဢႃႈ၊ ပေႃးသိုၵ်းၶူဝ်းၶဵဝ်မႃးလႄႈ မိူဝ်းသိုၵ်းၶူဝ်းလၢႆးမီးၼမ်ဢႃႈ။ ၵႃႈၼႆႉ ပေႃးတင်းၶူဝ်းၶဵဝ်ၶူဝ်းလၢႆး မိူဝ်းႁဵတ်းသိုၵ်းပျီႇတူႉၸိတ်ႉၵေႃႈ မီးထႅင်ႈဢႃႈ၊ ဢမ်ႇလွတ်ႈၵၼ်။ ဢၼ်ၼၼ်ႉၼႃႇ ႁဵတ်းႁႂ်ႈတႆးႁဝ်းၶႃႈဢူၼ်ႈဢွၼ်ႇၼႆႉ၊ တပ်ႉသိုၵ်းတႆးၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇၼႃႇ၊ တပ်ႉသိုၵ်းတႆးၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇ။ ဢၼ်ၵႂႃႇပၢႆႈၵႂႃႇႁဵတ်းမုၼ်ၸဝ်ႈၵေႃႈၼမ်၊ ပၢႆႈၵႂႃႇႁဵတ်းၼၢႆးၶၢဝ်ၵေႃႈၼမ်၊ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး၊ မၢင်ၵေႃႉမီးလုၵ်ႈၸၢႆး 7-8 9 ၶူပ်ႇ ပၢႆႈထၢၼ်ႈတၢင်းဢႃႈ ၼႃႇ ယွၼ်ႉဝႃႈ ဢၼ်ၵႂႃႇယူႇၼႂ်းၵႄႈပိူၼ်ႈၼႆႉၵေႃႈ လႆႈႁဵတ်းသိုၵ်းပိူၼ်ႈၼၼ်ႉၵေႃႈ ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈသိုၵ်းတႆး မၼ်းပဵၼ်ၸုမ်းလဵဝ်ၶႃႈ။ တေႃႇၵူၼ်းလူင်တႆး လႆႈထွမ်ႇထွမ်ႇယဝ်ႉၶႃႈ ႁူႉၵူၺ်းၵႃႈ ႁဝ်းၶႃႈမႃးႁၼ်ၼႂ်းၵူၼ်းလူင်တႆးၼႆႉ တိုဝ်ႉတၢင်းတႃႇတေၽွမ်ႉမၼ်းၼႆႉ ပႆႇမီးသေဢိတ်းၶႃႈ ၼႃႇ။ မၼ်းတိုၵ်ႉဢဝ်ၽၢင်ႁၢင်ႈမၼ်းၼႆႉဢုပ်ႇၵၼ် ဢဝ်ၽၢင်ႁၢင်ႈမၼ်းဢုပ်ႇၵၼ် တူၺ်းငဝ်းလၢႆးဝႆႉ။ ၵူၺ်းၵႃႈ ပိူၼ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ တၢင်းၼႃႈၼႆႉ ဢၼ်တႆးတေလႆႈႁပ်ႉမိုဝ်းၼႆႉ သိုၵ်းၵူဝ်းၵၢင်ႉ ယူႇတူဝ်လဵဝ် သိုၵ်းၵူဝ်းၵၢင်ႉၼႆႉ တႆးတေလႆႈႁပ်ႉမိုဝ်းထႅင်ႈၸုမ်း ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၼႆႉ ဢဵၼ်ႁႅင်းၵႅၼ်ႇၶႅင်မႃးၵူႈဝၼ်းၵူႈဝၼ်း ၵုမ်းၵမ်ၼႃႈတီႈမႃးၵူႈဝၼ်း။ မိူဝ်ႈၵုမ်းၵမ်ၼႃႈတီႈလႆႈၼမ်ၼႆ ၵေႃႈလူဝ်ႇမီးလွင်ႈႁူမ်ႇလူမ်ႈၼႆၶႃႈၼႆႉ ၼႃႇ။ တႃႇတေမီးလွင်ႈႁူမ်ႇလူမ်ႈၼႆႁိုဝ် ၶႄႇၵေႃႈပၼ်ႁႅင်းဢဝ်မႃး ၼႃႇ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၶၢႆပၼ်ၶႄႇ ၶႄႇၵေႃႈပၼ်ႁႅင်းငိုၼ်းမႃး။ ပေႃးမီးႁႅင်းငိုၼ်းဢဝ်ၼႆ ဢဝ်သိုၵ်းၼမ်ၼမ် ၼႃႇ သိုၵ်းၼမ်ၵေႃႈလဵင်ႉၶဝ်လႆႈၶႃႈလႄႈ လဵင်ႉလႆႈၵေႃႈ ၵူၼ်းမိူင်းတႆးလဵင်ႉမၼ်းၵေႃႈလႆႈၼႃႇ။ တၢင်းၼႃႈၼႆႉ ယူႇတီႈလႂ်ၵေႃႈ လုၵ်ႉပၢင်သၢင်း ထႅင်ႈတၢင်းၼိုင်ႈ လုၵ်ႉတၢင်းမိူင်းထႆးႁူၺ်ႈဢေႃႈ ထူဝ်းၶဝ်ႈမိူင်းတႆးတီႈလဵဝ် ႁိပ်ႇၶဝ်ႈ ႁိပ်ႇၶဝ်ႈ။ ထႅင်ႈတၢင်းၼိုင်ႈ ယူႇတီႈလႂ်ၼႆႉ ၸၢင်ႈဝႆႉငႃးသိုၵ်း သၢမ်ငႃးသိုၵ်း ဢၼ်ယႂ်ႇယႂ်ႇမၼ်းၼေႃႈ။ တၢင်းၼိုင်ႈၼႆႉတႄႉ ၸွမ်းလႅၼ်လိၼ်မိူင်းၶႄႇ တင်ႈတႄႇပၢင်သၢင်း မၢၵ်ႇမႃး ၼႃးၽၢၼ်း တေႃႇထိုင်ဝၢင်း ဝဵင်းႁူဝ်ပၢင်ႇ ဝဵင်းပၢင်လူင် လၢႆတီႈလၢႆတၢင်း ၸိူဝ်းၼႆႉၵေႃႈ ႁႅင်းသိုၵ်းယၢၼ်ဝႆႉ။ ဢၼ်ၼၼ်ႉတႄႉ ၶဝ်ၵိၼ်လႆႈလႅပ်ႈလွႆး ၵိၼ်လႆႈ ၶဝ်ဝႃႈ ၵိၼ်လႆႈတဵမ်ထူၼ်ႈၼေႃႈ။ ၵမ်းၼႆႉ တၢင်းႁူၺ်ႈဢေႃၼႆႉၵေႃႈ ထူဝ်းႁႅင်းသိုၵ်း ၶဝ်ႈၸူး တၢင်းႁူၺ်ႈဢေႃၼႆႉ ထူဝ်းႁႅင်းသိုၵ်းၵႂႃႇတၢင်းလႂ်ၼႃႇ ၶႂၢၵ်ႈၼႃႈတီႈမိူင်းၵိုင် လၢႆးၶႃႈ မိူင်းၼွင် ၵေးသီး ဢၼ်ၼႆႉ ၶႂၢၵ်ႈႁႅင်းသိုၵ်းၶဝ်မိူဝ်း ၵမ်းၼႆႉ တၢင်း လုၵ်ႉၸွၵ်ႇ မိူင်းပဵင်း တေႃႇပေႃးထိုင်ႁူဝ်ပူင်း တေႃႇထိုင် လူင်းမႃးထိုင်ပၢင်လူင် မိူင်းပွၼ် ၼႃႇ ယူႇတီႈၼႆႈ ၶဝ်ၶႂၢၵ်ႈႁႅင်းသိုၵ်းၶဝ်ၵႂႃႇတၢင်းၼႆႈၼႃႇ ဢၼ်ၼၼ်ႉပဵၼ်သိုၵ်းႁူၺ်ႈဢေႃမိူဝ်း ထႅင်ႈတၢင်းၼိုင်ႈမႃး မၢင်တၢင်းတၢင်ႉယၢၼ်း တႃႇတေလၢမ်းမႃးထိုင်မိူင်းယႆ တႃႇတေလၢမ်းမႃးထိုင်တၢင်းၼမ်ႉလၼ်ႈ ၸၢပ်ႈၵၼ်တင်းမိူင်းၵိုင် ၼႃႇ ထိုင်မႃးလၢႆးၶႃႈ ႁႆႈမႃးမိူင်းၼွင် ၸိူင်ႉၼၼ်ၼႆႉ မၼ်းပဵၼ်သိုၵ်းဝႃႉ တၢင်းႁွင်ႇတၢင်းၸၢၼ်းၼႆႉ ၶဝ်ပေႃးမႃးၸၢပ်ႈၵၼ်ၼႃႇ ၼႃႇ မိူၼ်ၸိူင်ႉမႃး ပေႃးၶဝ်မႃးတင်ႈလႆႈတီႈတၢင်ႉယၢၼ်းၼႆ သူၸဝ်ႈတူၺ်းၶႃႈ ပေႃးမႃးတင်ႈလႆႈတၢင်ႉယၢၼ်းၼႆ တၢင်းၼိုင်ႈၼႆႉ ၶႂၢၵ်ႈၸူးမိူင်းယႆ ထႅင်ႈတၢင်းၼိုင်ႈၼႆႉ ၶႂၢၵ်ႈတၢင်းသီႇပေႃႉ တၢင်းသၢႆသီႇပေႃႉ မိူင်းၶိူဝ်းၼႆႉ ယူႇတီႈလႂ်ၼမ်မႃးၶႃႈလူး။ ၵမ်းၼႆႉ မႃးတၢင်းလႃႈသဵဝ်ႈ သၢႆမိူင်းယေႃ ၼႆႉ မႃးယူႇတီႈၼႆႈ ဢၼ်ၶဝ်ဝႃႈ ပၢင်သၢင်း လႃႈသဵဝ်ႈ ပဵၼ်မိူင်းဝႃႉ ဢၼ်ဝႃႈၼၼ်ႉ မၼ်းၵေႃႈၶႂ်ႈမၢၼ်ႇမႃးၵမ်းလႂ် ယွၼ်ႉဝႃႈ ဢၼ်ၼႆႉပဵၼ်ၽႅၼ်ၵၢၼ်ၶဝ် သိုၵ်းၶဝ် ၼင်ႇႁိုဝ်တေမႃးသိူမ်ႈၵၼ်လႆႈ ၼင်ႇႁိုဝ်မႃးၸပ်းၵၼ်လႆႈၶိုၼ်းၼႃႇ ၼႃႇ ယူႇတီႈၶဝ်ၼႆႉ ၶဝ်ဝၢင်းၸိူင်ႉၼၼ်ၶႃႈလူး။ ပေႃးဝႃႈၶဝ်မႃးမိူဝ်ႈလဵဝ်ၼႆႉ တၢင်းမိူင်းၵိုင်တင်ႈလႆႈ ဢမ်ႇၸႂ်ႈၶႃႈၼႆႉ လၢႆးၶႃႈတင်ႈလႆႈ မိူင်းၼွင်တင်ႈလႆႈ ၵေးသီးတင်ႈလႆႈ ၵမ်းၼႆႉ ၼမ်ႉလၼ်ႈၼႆႉ တေလုၵ်ႉတီႈလႂ်မႃးၼႆႉ တေဢဝ်သိုၵ်းတၢင်းယၢင်းၼႆႉ ဢွၵ်ႇမႃးတၢင်းၼမ်ႉလၼ်ႈၼႃႇ ၵမ်းၼႆႉ သိုၵ်းဢၼ်တေလၢမ်းၵႂႃႇတူႈ သၢႆၵဵင်းတွင်းၼႆႉၼႃႇ တေၵေႃႈတေမိူဝ်းတင်ႈဝႆႉ သုၼ်ႇမၼ်းၼႆႉ တေမိူဝ်းတင်ႈဝႆႉတၢင်းမိူင်းၼွင်ၶႃႈ ၵမ်းၼႆႉ ၽႅၼ်ၵၢၼ်ယူႇတီႈၶဝ် တႄႇဝႃႈ သိုၵ်းတႆးႁဝ်းသမ်ႉ ပႆႇၽွမ်ႉၵၼ်ၼႃႇ ပေႃးပႆႇၽွမ်ႉၵၼ်ၼႃႇ ႁဵတ်းၵေႃႉၵေႃႈ မၼ်း မိူၼ်ၸိူင်ႉယူႇတီႈ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းၵေႃႉၼႃႇ ၸိုဝ်ႈၶႃႁၵ်ႉၵၼ်ၼႆ ႁဵတ်းၵေႃႉၶႃႈလူး။ ယွၼ်ႉပိူဝ်ႈငဝ်းလၢႆးယူႇတီႈ လူဝ်ႇထူဝ်းယၢင်းသိုၵ်း ႁဵတ်းၵေႃႉၵၼ်။ ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလူဝ်ႇမၢင်ႇၶူဝ်းလၢႆးသေ ႁဵတ်းၵေႃႉၵၼ်။ ၶႃႈႁဵတ်းၵေႃႉၼႆႉ ဢမ်ႇၸႂ်ႈဝႃႈ ၶႃႈႁၵ်ႉၵၼ် ႁဵတ်းၵေႃႉၼႃႇ။ တၢင်ႇၽၢႆႇတၢင်ႇၵမ်တၢင်ႇမိုဝ်းၼႂ်းထူင်ၼၼ်ႉၵေႃႈ ၵမ်းၼႆႉ ယူႇၼႂ်း မိူဝ်ႈၶဝ်တူၵ်းလူၼ်ႉၼႆႉဝႃႈႁိုဝ် ပေႃးတိုၵ်းၶူဝ်းလၢႆးယဝ်ႉ တေထွႆ မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ၸိူဝ်းၼႆႉ တေထွႆ ၸႂ်ႈၶႃႈၼႆ မိူဝ်ႈတူၵ်းလူင်းၵၼ် ၵမ်းၼႆႉ ယူႇၼႂ်း ၶဝ်ဝႃႈႁိုဝ်လႃႇၼႆ ပႃႇတီႇမႂ်ႇသုင်ၸိုင်ႈတႆးဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇတိုၵ်းၵၼ်ၼေႃႈ သူၸဝ်ႈထွႆလႄႈ ဝႃႉတွပ်ႇလႆႈၵမ်းလဵဝ်ၵူၺ်း သိုၵ်းၶဝ်မႃးတၢႆၼမ် ႁဝ်းဢမ်ႇၸၢင်ႈထွႆ။ ၵမ်းၼႆႉ ပေႃးဝႃႈၼႆမႃး ပွင်ႇဝႃႈ ဢၼ်တူၵ်းလူင်းဢဝ်ၼၼ်ႉ ဢမ်ႇၸႂ်ႈၼႃႇ ၵမ်းၼႆႉ ၼႃႇ တူၵ်းလူင်းၼႆႉ ပေႃးမႃးၸွႆႈယဝ်ႉၵေႃႈ ထွႆၶိုၼ်းၼႃႇ တီႈယူႇၽႂ်တီႈယူႇမၼ်းၼႃႇ ဢမ်ႇထွႆ ၵမ်းၼႆႉ ဝႃႉယူႇတူၺ်းဝႃႈ သိုၵ်းၶဝ်မႃးတၢႆဢႃႈ ဢမ်ႇၸၢင်ႈထွႆ။ ၵမ်းၼႆႉ ထႅင်ႈဝႃႈ မိူင်းၼွင်ၸိူဝ်းၼႆႉ ပဵၼ်တီႈယူႇၵဝ်ႇႁဝ်းဢႃႈ သၢႆလၢႆးၶႃႈၸိူဝ်းၼႆႉ တီႈယူႇၵဝ်ႇႁဝ်း၊ သၢႆဝၢၼ်ႈယိူင်းၸိူဝ်းၼႆႉ တီႈယူႇၵဝ်ႇႁဝ်း။ ပေႃးမႃးတူၺ်း မိူဝ်ႈၵူႈပွၵ်ႈတႄႉ ၸႂ်ႈတႄႉဢေႃႈ၊ မႃးတူၺ်းတႄႇမိူဝ်ႈပၢၼ်ပူႇပၢၼ်မွၼ်ႁဝ်းတႄႉ ၸႂ်ႈတႄႉၼႃႇ။ ယူႇလႄႈ ယွၼ်ႉဝႃႈ မၢၼ်ႈဢဝ်ၶဝ်ႁဵတ်းသိုၵ်းမႃး တႄႇမိူဝ်ႈပၢၼ်ၼၼ်ႉၶႃႈလူးၶဝ်။ မိူဝ်ႈတၢင်းၼႆႉ ၶဝ်တိုၵ်းတင်းမၢၼ်ႈၼႃႇ၊ ပေႃးတိုၵ်းတင်းမၢၼ်ႈၼႆ တႆးမၼ်းပဵၼ်ဢၼ်လဵဝ်ၶႃႈၼႃႇ။ မိူဝ်ႈဝႃႉလႄႈ မၢၼ်ႈတိုၵ်းတိုၵ်းၵၼ်ၼၼ်ႉ တႆးပဵၼ်ဢၼ်လဵဝ်ၵၼ်ၼေႃႈ၊ တႆးၼႆႉ တိုၵ်ႉတေၽွမ်ႉၵၼ်။ ၵမ်းၼႆႉ ၽိူဝ်ႇတႆးတိုၵ်းၵၼ်ယဝ်ႉၼႆ တႆးႁဝ်းထႅင်ႈၸုမ်းၵေႃႈ ႁဵတ်းၵေႃႈဝႃႈ ၼႃႇ ထႅင်ႈၸုမ်းၵေႃႈ တႆးႁဝ်း မၼ်းတႅၵ်ႇၵၼ်ၼႃႇၶႃႈၼေႃႈ၊ မၼ်းတႅၵ်ႇၵၼ် မိူဝ်ႈၸဝ်ႉၼႆႉ ၶဝ်မိူဝ်းတိုၵ်းၵၼ် တင်းသၢႆမိူင်းၵိုင်ၼႆႉၶႃႈၼေႃႈ၊ မိူဝ်ႈတၢင်းၼႆႉၶႃႈၼႃႇ ၶဝ်တိုၵ်းၵၼ်ၼႃႇ၊ မိူဝ်ႈတၢင်းမၢၼ်ႈလႄႈဝႃႉၼႆႉ တိုၵ်းၵၼ်ၼႃႇ၊ ဝႃႉလႄႈမၢၼ်ႈၼႆႉ တိုၵ်းၵၼ်။ ၵမ်းလိုၼ်းသုတ်းမႃး မၢၼ်ႈၼႆႉႁူႉဝႃႈ ပေႃးဝႃႉလႄႈမၢၼ်ႈတိုၵ်းၵၼ်ၼႆ ဝႃႉလႄႈတႆးၵေႃႈ တေႁူမ်ႈၵၼ်၊ တႆးတေႃႇတႆးၵေႃႈ သမ်ႉႁူမ်ႈၵၼ်။ ယွၼ်ႉၼၼ်လႄႈ ဢမ်ႇလူဝ်ႇတိုၵ်းဝႃႉ ဢဝ်ဝႃႉၼႆႉတိုၵ်းတႆး။ ၵမ်းၼႆႉ ဢဝ်တႆးတေႃႇတႆးတိုၵ်းတႆး၊ ဝႃႉၵေႃႈ ဢမ်ႇၵႂႃႇတိုၵ်းမၢၼ်ႈၼေႃႈ၊ တႆးၵေႃႈ ဢမ်ႇၵႂႃႇတိုၵ်းမၢၼ်ႈၼေႃႈ၊ ၶူဝ်းၶဵဝ်ၶူဝ်းလၢႆးၵေႃႈ မိူဝ်ႈၼၼ်ႉတႄႉ ဢမ်ႇမီးၶူဝ်းၶဵဝ်ၶူဝ်းလၢႆးၵေႃႈ ၼေႃႈ၊ တိုၵ်ႉပဵၼ် တၢင်းတူၵ်းတၢင်းဢွၵ်ႇၶူင်းၼႆႉ တိုၵ်ႉဝႃႈၸိူင်ႉၼႆ တႆးၵေႃႈတႆးမႂ်ႇ တင်းသွင်ၽၢႆႇၼႆႉ ဢမ်ႇၸၢင်ႈၵႂႃႇတိုၵ်းမၢၼ်ႈၼေႃႈ ၵမ်းၼႆႉ ၼႃႇ။ ယွၼ်ႉဝႃႈၼႆ မၢၼ်ႈၼႆႉ မၼ်းလၵ်းလႅမ်ၶႃႈလူး၊ ပေႃးမၢၼ်ႈလၵ်းလႅမ် မၼ်းၵေႃႈဢမ်ႇဢုပ်ႉပိူင်ႇမိူင်းႁဝ်းၶႃႈမႃးၶႃႈၼေႃႈ။ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးၵၢၼ်သိုၵ်းပၢင်တိုၵ်း ဢၼ်ၵိူတ်ႇၶိုၼ်ႈတၢင်းၼႃႈၼႆႉ ႁဝ်းတူၺ်းၼႂ်းမိူင်းႁဝ်းၼႆႉလႄႈ တေလီၶိုၼ်ႈဢဝ်ၼႆ ဢမ်ႇလီၶႃႈၼႃႇ။ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈ ပႆႇပေႉတႄႉတႄႉလႄႈ မၼ်းလီၶိုၼ်ႈ မၼ်းလီၶိုၼ်ႈလႆႈ မိူင်းႁဝ်းၶႃႈၼႃႇ။ မိူင်းႁဝ်းလႆႈလီ ၵေႃႈၵူၼ်းမိူင်းႁဝ်းလႆႈယူႇလီၶိုၼ်ႈလီၼႃႇ။ မိူဝ်ႈလဵဝ်ၼႆႉ ယူႇတူဝ်ႈလႄႈ မၼ်းၽႅၼ်ႇႁႅင်းသိုၵ်းမႃးတၢင်းမိူင်းၼွင်ၼႃႇ ယွၼ်ႉပိူဝ်ႈသင်ၶႃႈၼႃႇ။ ဢဝ်ႁႅင်းသိုၵ်းမႃးတင်းၼမ်တင်းလၢႆ ယွၼ်ႉပိူဝ်ႈဢမ်ႇဢၢၼ်းမိူဝ်း ဢမ်ႇဢၢၼ်းထွႆၶႃႈၼႃႇ။ ယွၼ်ႉပိူဝ်ႈမၼ်းမီးၶေႃႈတူၵ်းလူင်း တင်းပႃႇတီႇမႂ်ႇသုင်ၸိုင်ႈတႆးလႄႈ ယူႇတူၺ်းၼၼ်ႉ ပေႃးဝႃႈတိုၵ်း RCSS ယဝ်ႉ ပေႃး RCSS ဢမ်ႇယူႇၵေႃႈ တေလႆႈထွႆဢႃႈ တူၵ်းလူင်းၸိူင်ႉၼႆ။ ၵမ်းၼႆႉ RCSS ၵေႃႈဢမ်ႇယူႇဢႃႈ။ ၵမ်းၼႆႉ ၼင်ႇႁိုဝ် တေပိၵ်ႉတၢင်း RCSS RCSS တေဢမ်ႇၶႂၢၵ်ႈႁႅင်းသိုၵ်းလႆႈၼႆ ယူႇတူၺ်းၼႆႉ မႃးတတ်းတၢင်းတၢင်းမိူင်းၼွင်။ ပေႃးတတ်းတၢင်းတၢင်းမိူင်းၼွင်ၼႆ တႃႇတေသိူမ်ႈၸူးၵၼ်ၼႆ တႃႇဝၢၼ်ႈႁႆးလႄႈ လွႆတႆးလႅင်း တေၶဝ်ႈၸူးၵၼ်ၼႆ မၼ်းၵေႃႈတေယၢပ်ႇၶႃႈလူး တၢင်းၼႃႈၼႆႉ။ ပေႃးႁဵတ်းၸိူင်ႉၼႆၼႆ ယူႇတူၺ်းၼၼ်ႉ ၼႂ်းတၢင်းၵၢၼ်သိုၵ်းၵၢၼ်မိူင်းၼၼ်ႉ ဢူၺ်းလီၵၼ်ၼႆ မၢင်ၵေႃႈ မၼ်းၸၢင်ႈဝႃႈပဵၼ်ဢူၺ်းလီတေႃႇၸူဝ်းလႆႈၼေႃႈ။ ႁဝ်းၶႃႈမႃးတူၺ်း ယုၵ်ႉတူဝ်ယၢင်ႇၵေႃႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ၶဝ်ၸိူဝ်းၼႆႉ ပဵၼ်ၼႃႇတူဝ်ႇ ဢူၺ်းလီတႄႉတႄႉ တၢင်းၵၢၼ်သိုၵ်း တၢင်းၵၢၼ်ပၢႆးမၢၵ်ႈမီး ႁူမ်ႈမူတ်း။ ဝၼ်းလိုၼ်းမႃး ၶဝ်ၵေႃႈယင်းၽိတ်းၵၼ်ၼႃႇ၊ ၵေႃႈၶဝ်ပႆႇတိုၵ်းၵၼ်ၵေႃႈ ၶဝ်ၽိတ်းၵၼ် ၽိတ်းၵၼ်။ ၵေႃႈ တွၼ်ႈၼၼ်ႉၵေႃႈ ယူႇတူၺ်းလႄႈ တင်း SSPP ၼႆႉၵေႃႈ မိူဝ်ႈလဵဝ်ၼႆႉ ယူႇတူၺ်းၵေႃႈ မၼ်းပႆႇလႆႈတိုၵ်း RCSS၊ SSPP ၵေႃႈ ဢမ်ႇလူဝ်ႇတိုၵ်း RCSS၊ ၶႃသမ်ႉလူဝ်ႇၶိုၼ်းႁိမ်မၼ်းၶိုၼ်းၼၼ်ႉၼႃႇ။ တႄႇဝႃႈ တႃႇတေပိၵ်ႉပႅတ်ႈ ပႃႇတီႇမႂ်ႇသုင်ၸိုင်ႈတႆး ၼင်ႇႁိုဝ်တေဢမ်ႇတူင်ႉလႆႈတႄႉတႄႉၼႆႉ ပေႃးတတ်းပႅတ်ႈတၢင်းမိူင်းၼွင်ဢေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တႃႇတေသိူမ်ႈမႃးၸူးမိူင်းတႆးပွတ်းၸၢၼ်းၵေႃႈ တေယၢပ်ႇဢေႃႈ။ ၵမ်းၼႆႉ ၶွင်ႇသီႇၶိုၼ်းၸိုင်ႈတႆး တႃႇတေၶိုၼ်းသုမ်း သိူမ်ႈၵၼ်ၶိုၼ်း ၸမ်ၵၼ်ၶိုၼ်းတၢင်းၶွင်ၼႆႉၵေႃႈ ယၢပ်ႇဢေႃႈ။ ယွၼ်ႉပိူဝ်ႈတၢင်းမိူင်းၼွင်ၼႆႉ တႃႇတေၶိုၼ်းမိူဝ်းတၢင်းဝၢၼ်ႈႁႆးၼႆႉ တႃႇတေၶိုၼ်းမိူဝ်းမိူင်းသူႈၼႆႉ တႃႇတေၵႂႃႇၸူး တီႈလႂ်ၵေႃႈယဝ်ႉ မိူင်းၼွင်ၼႆႉ မၼ်းပဵၼ်သုၼ်ၵၢင်မၼ်းၶႃႈၼႃႇ။ ပေႃးဝႃႈလုၵ်ႉလၢႆးၶႃႈၵေႃႈ မၼ်းလႆႈၽၢၼ်ႇမိူင်းၼွင်ဢႃႉၼႃႇ။ တႄႇဝႃႈ လုၵ်ႉတၢင်းလႂ်မႃးၵေႃႈယဝ်ႉ ပေႃးတေမႃးၸူးဝၢၼ်ႈႁႆး တေမႃးၸူးဢီႈသင်ၼႆႉ ပေႃးတေမႃးၸူးၵေးသီးၼႆႉ မိူင်းၵိုင်ၼႆႉ ၵေႃႈတေလႆႈၽၢၼ်ႇမိူင်းၼွင်။ မိူင်းၼွင်ၼႆႉ ပဵၼ်သုၼ်ၵၢင်မိူင်းတႆးပွတ်းၸၢၼ်းၵေႃႈဝႃႈလႆႈၶႃႈၼႃႇ ပေႃးဝႃႈတၢင်းၵၢၼ်သိုၵ်းၼႃႇ ၼႃႇ။ တႄႇဝႃႈ ယူႇဝႆႉၼႂ်းမိူင်း တင်ႈဝႆႉတီႈမိူင်းၼွင်ၼႆႉၶႃႈၼႃႇ။ မိူင်းၼွင်ၼႆႉၵေႃႈ မၼ်းၵမ်လႆႈသဵၼ်ႈလိူတ်ႈယႂ်ႇ မိူင်းၼွင်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၸၢင်ႈတူင်ႉတႄႉတႄႉ၊ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ဢမ်ႇၸၢင်ႈတူင်ႉတႄႉတႄႉၼႃႇ။ တႄႇဝႃႈ ယူႇဝႆႉၼႂ်းမၼ်း ဝၢင်းၽႅၼ်ဝႆႉၸိူင်ႉၼၼ် ႁႂ်ႈမၼ်းၵုမ်းလႆႈတင်းသွင်ၽၢႆႇၶႃႈၼႃႇ။ ၶူဝ်းၶဵဝ်ၵေႃႈ ယူႇလႆႈၵႃႈၼႆႉၼႃႇ၊ ၶူဝ်းလၢႆး ယူႇလႆႈၵႃႈၼႆႉၼႃႇ။ ၵူၺ်းမႃးတီႈၼႆႈၼႆႉ ပဵၼ်ႁဝ်းယူႇဝႃႈ ဝၼ်းမိူဝ်းၼႃႈမႃး ယူႇတူၺ်းၼႆႉ ပဵၼ်ႁိုဝ်ၼႆ ပေႃးမၼ်းဝႅတ်ႉလႆႈမူတ်းယဝ်ႉၼႆ ၵူၼ်းမိူင်းၼႆႉ ယူႇတူၺ်းၼႆႉ မၼ်းၸႂ်ႉမီးၼႅဝ်းတၢင်းသွင်မိူင်း သွင်ၼႅဝ်း သွင်ၼႅဝ်းတၢင်း ဢုပ်ႉပိူင်ႇဢဝ်။ တၢင်းၼိုင်ႈၼႆႉ မိူဝ်ႈတီႈၸၢၵ်ႈၵႂႃႇၼႆႉ ပၢၵ်ႈတၢင်းၼႆႉ ၽၢႆႇၵႅမ်ၵႅမ်ၼႃႇ၊ ၶၢဝ်းၼိုင်ႈ တေဢမ်ႇလႆႈၶဝ်ႈဝၢၼ်ႈ ၶၢဝ်းၼိုင်ႈ တေဢမ်ႇလႆႈဢွၵ်ႇဝၢၼ်ႈၼႆ ဝၢင်းတဵင်ဝႆႉ ပေႃးဢွၵ်ႇမႃး ယိုဝ်းတႄႉ ယိုဝ်းပႅတ်ႈတႄႉ။ ၵမ်းၼႆႉ မၼ်း ပေႃးမၼ်းလႆႈ ဢုပ်ႉပိူင်ႇလႆႈလီ မီးတၢင်ႇမူႇတၢင်ႇၸုမ်းမႃးၼႆ ယူႇတူၺ်း မၼ်းပဵၼ်ၸိူင်ႉၼႆ ၶိုၼ်းၶၢႆႉၶိုၼ်း ၶၢႆႉၸိူင်ႉၼႆၼႆႉ ၵူၼ်းမိူင်းၼႆႉ ထႃႇႁႃႁဵတ်းမႃးႁႃၵိၼ် ၵႃႉၵႃႉၶၢႆၶၢႆ ႁဵတ်းႁဵတ်းသၢင်ႈသၢင်ႈ ၵႂႃႇလႂ်ၵေႃႈလၢတ်ႈမႃး ၵႂႃႇလႂ်မႃးလႂ်ၵေႃႈလၢတ်ႈႁဝ်းဢေႃႈ။ ၶိုၼ်းပွႆႇလူမ်ၶိုၼ်းၼႃႇ မိူဝ်ႈတၢင်းၼႆႉ မိူင်းၵုမ်းၵမ်မိူင်းၵိုင်လၢႆးၶႃႈၼႆႉ ၵုမ်းၵမ်ၵႅမ်ႉၼႃႇ မိူဝ်ႈလဵဝ်ၼႆႉ ပီႈၼွင်ႉမိူင်းၵိုင်လၢႆးၶႃႈၶဝ်ၼႆႉ ၶဝ်ဝႃႈမိူဝ်ႈလဵဝ် ၶဝ်ဝႃႈ ပေႃးၶူဝ်းလၢႆးမႃးလႄႈ ၵတ်းယဵၼ်လီၼႃႇဝႃႈ ႁဵတ်းၼႆတူၺ်းၶႃႈၼႆႉ ၵမ်းၼႆႉ ၵူၼ်းမိူင်းဢၼ်ယၢမ်ႈပၼ်ႁႅင်းၶူဝ်းလၢႆးၸိူင်ႉၼၼ်ၵေႃႈ မိူဝ်ႈလဵဝ်ၼႆႉ ဢမ်ႇၸၢင်ႈပၼ်ႁႅင်းလူး ဢမ်ႇၸၢင်ႈပၼ်ႁႅင်းၵေႃႈ ဢဝ်တူဝ်လွတ်ႈတၢင်းၽၢႆႇမၼ်းဢႃႈ။ ၶဝ် ၶူဝ်း ၶူဝ်းလၢႆးမႃးၵေႃႈလီဝႃႈ ဝႃႈၼႆၶႃႈၼႃႇ ၵူၼ်းမိူင်းမူတ်းလႄႈၼႃႇ။ ၶူဝ်းလၢႆးမႃးၵေႃႈလီၼႆ မိူၼ်တၢင်းၼႆႉ ၶူဝ်းလၢႆးမႃးၸူမ်း ဢမ်ႇၸႂ်ႈ။ မိူဝ်ႈလဵဝ် ၶူဝ်းလၢႆးမႃးၵေႃႈလီ ၶူဝ်းလၢႆးမႃးတေသုၵ်ႉသၵ်ႉထႅင်ႈၼႃႇ ယွၼ်ႉပိူဝ်ႈႁႅင်းႁဝ်းဢမ်ႇယႂ်ႇ မိူၼ်ၸိူင်ႉၼႆ ႁႅင်းႁဝ်းဢမ်ႇၽွမ်ႉမၼ်းၼႃႇၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ တႆးၼႆႉ ၶႃႈလၢတ်ႈသိုဝ်ႈသိုဝ်ႈ ၶႃႈၵေႃႈပဵၼ်တႆးၵေႃႉၼႃႇ ၶႃႈဢမ်ႇၸႂ်ႈၸၢၼ်ႈၸင်းတႆး။ ပေႃးသိုၵ်းတႆးတိုၵ်ႉပဵၼ်ၸုမ်းၵဝ်ႇၸုမ်းမႂ်ႇ တိုၵ်ႉမီးပျီႇတူႉၸိတ်ႉဢေႈ တိုၵ်ႉမီးၶူဝ်းၶဵဝ် တိုၵ်ႉမီးၶူဝ်းလၢႆးဢေႈ တိုၵ်ႉမီးႁင်းၵဝ်ႇႁင်းမႂ်ႇၼႆႉ ဢၼ်ဝႃႈတႆးႁဵတ်းၵၢၼ်မိူင်း ဢၼ်ဝႃႈတႆးတေတိုၵ်းဢဝ်ၽႅၼ်ႇလိၼ်ဝၢၼ်ႈမိူင်းၼႆႉ ဢမ်ႇမီး။ လိူဝ်သေဝႃႈ ႁဝ်းတေတတ်းပၼ်ပိူၼ်ႈ ၵမ်းဝဵင်းသွင်ဝဵင်း ၵမ်းဝၢၼ်ႈသွင်ဝၢၼ်ႈ ၵမ်းဢိူင်ႇသွင်ဢိူင်ႇ ၼိုင်ႈ ႁဝ်းႁဵတ်းသိုၵ်းၶိုင်ၵႂႃႇတၢၼ်ႇႁိုဝ်ၵေႃႈ ၽႅၼ်ႇလိၼ်ႁဝ်းတေသုမ်းၼမ်တၢၼ်ႇၼၼ်ႉၼႃႇ။ ပေႃးဝႃႈႁဝ်းသိုၵ်းတႆးပဵၼ်ၸိူင်ႉၼႆၵေႃႈလႆႈ တႆးၼႆႉဢမ်ႇမီးဢဝ်တၢင်းမုင်ႈမွင်း တႃႇတေပေႉပိူၼ်ႈၼႃႇ တႃႇတေၶိုၼ်းၸုၵ်းယူႇမၢၼ်ႈလႆႈ ၼႂ်းၽႅၼ်ႇလိၼ်ၸိုင်ႈတႆးသေလႄႈ ထႃႇႁၢင်ႈႁဵတ်း ထႃႇႁၢင်ႈၵိၼ် ထႃႇႁၢင်ႈၵႃႉ ထႃႇႁၢင်ႈၶၢႆ ထႃႇႁၢင်ႈပူၵ်းပွင် ပေႃးဝႃႈၵူၼ်းမိူင်းတႆးၼႆႉ ဢမ်ႇၸၢင်ႈႁဵတ်းဢႃႈ။ လိူဝ်သေဝႃႈ ၶူဝ်းၶဵဝ်ၵေႃႈ ႁႃငိုၼ်းသႂ်ႇထူင် ၶူဝ်းလၢႆး ႁႃငိုၼ်းသႂ်ႇထူင် ဢဝ်လုၵ်ႈလၢၼ်ႁဝ်းမႃးသုမ်းၶၢဝ်းယၢမ်း တင်းသွင်ၽၢႆႇ ပဵၼ်ၸိူင်ႉၼႆၵူၺ်းၼႃႇ။ ၶႃႈလၢတ်ႈလႆႈႁူဝ်ပၢၵ်ႇတဵမ်ဝႃႈ ပေႃးသိုၵ်းတႆးႁဝ်းဢမ်ႇပဵၼ်ဢၼ်လဵဝ်ၵၼ်ၼႆ ၵႃႈၶႂ်ႈႁဵတ်းဢႃႈ ဢမ်ႇဢွင်ႇဢႃႈ။ မၼ်းၸႂ်ႈၵႃႈပၢၼ်ၵူႈပွၵ်ႈၶႃႈၼႃႇ ၵႃႈပၢၼ်ၵူႈပွၵ်ႈၼႆႉ ပေႃးထူဝ်းယၢင်းသိုၵ်းလႆႈ ထိုင်တီႈလႂ်ၵေႃႈလႆႈဢႃႈ မၼ်းၵူႈပွၵ်ႈဢႃႈ ပိူၼ်ႈပႆႇမီးၵွင်ႈမီးၵၢင်ႇ မၼ်းၵူႈပွၵ်ႈၼႆႉ ပလွင်ၵေႃႈ ယူႇႁင်းၵူၺ်းၶဝ် ဝၢၼ်ႈတူင်ႈၼႃႇ ၵူဝ်းၵၢင်ႉၵေႃႈ ယူႇၵူၺ်းမၼ်း လဝ်ႉၵၢႆႇၼႃႇ ၶၢင်ၵေႃႈ ဢမ်ႇပေႃးမႃးၼမ် မိူၼ်တင်းၼႃႇ ယူႇလဵဝ်လဵဝ်ၵေႃႈ ယူႇပေႃးၸူဝ်ႈၸႃႉပၢင်သၢမ်ႇ မၢင်မၢင်ၼႃႇ ၽၢၼ်ႇပေႃးၵႃႈႁိုဝ် မိူဝ်ႈလဵဝ်ၼႆႉ ပိူၼ်ႈမီးႁႅင်းသၢင်ႈႁႅင်းမႃး ၵူႈၽၢႆႇတႆးသမ်ႉ တိုၵ်ႉမိူၼ်ၵဝ်ႇ ၶဝ်လူး မိူဝ်ႈလဵဝ် ၼႃႇလိူဝ်ၵဝ်ႇထႅင်ႈဝႃႈ။ မိူဝ်ႈပၢၼ်တႆးႁဝ်း တႆးၵဝ်ႇတႆးမႂ်ႇ မၢင်ၵၼ်ဝႃႈ မိူဝ်ႈၼၼ်ႉတႄႉ ႁႅင်းပိူၼ်ႈပႆႇတင်း တၢင်ႇၸၢဝ်းၶိူဝ်းပႆႇယႂ်ႇၼႃႇ မိူဝ်ႈၼၼ်ႉတႄႉ တႆးတိုၵ်ႉယူႇလႆႈ ယူႇလွတ်ႈမႃးလႆႈ။ ၵူၺ်းၵႃႈ သိုပ်ႇၵႂႃႇၼႆႉလႄႈ တိုၵ်ႉပဵၼ်ၸိူင်ႉၼၼ်လႄႈ ဢၼ်တိုၵ်ႉပဵၼ်ယူႇ ဢၼ်ႁဝ်းၶႃႈႁၼ်ယူႇ မိူဝ်ႈလဵဝ်ၼႆႉၼႃႇ တႆးဢမ်ႇမီးတၢင်းမုင်ႈမွင်းသင်ယဝ်ႉၼႃႇ။ လုၵ်ႈလၢၼ်တႆးႁဝ်း ယႂ်ႇမႃးၵေႃႈ ယူႇၼႂ်းၵူဝ်းၵၢင်ႉၵေႃႈ တေလႆႈႁၢင်ႈႁႅၼ်းႁဵတ်းသိုၵ်းၵူဝ်းၵၢင်ႉၵူၺ်း၊ ယူႇၼႂ်းမၢၼ်ႈၵေႃႈ လႆႈႁၢင်ႈႁႅၼ်းႁဵတ်းသိုၵ်းမၢၼ်ႈ၊ ယူႇၼႂ်းၼႃႈတီႈ PDF ႁၢင်ႈႁႅၼ်းသိုၵ်း PDF၊ ယူႇၼႂ်းၼႃႈတီႈပဢူဝ်း ႁၢင်ႈႁႅၼ်းတႃႇတေႁဵတ်းသိုၵ်းပဢူဝ်း၊ ယူႇၼႂ်းၼႃႈတီႈဝႃႉ ယူႇႁၢင်ႈႁႅၼ်းတႃႇတေႁဵတ်းသိုၵ်းဝႃႉ။ ဢၼ်ယူႇၼႂ်းသိုၵ်းတႆးၼေႃႈ သမ်ႉမီးၽွၼ်းလီသင်လႃႇ။ ၼႃႇဝႃႈ ပေႃးဢမ်ႇၽွမ်ႉၵၼ်ၼႆ ႁဝ်းပဵၼ်ဢၼ်သုမ်းၼမ်တႄႉတႄႉ တႆးႁဝ်း မၼ်းမီးတၢင်းလိူဝ်။ ပီႈၼွင်ႉၶဝ်ဝူၼ်ႉတူၺ်း တေႃႇႁႂ်ႈသူၸဝ်ႈၸင်းၶၢတ်ႈဢၼ်ႁိုဝ်ၵေႃႈယဝ်ႉ ႁၵ်ႉၶူဝ်းၶဵဝ် ယုၵ်ႉၶူဝ်းၶဵဝ် ပေႃးတၼ်းၽြႃးလိပ်းသူၸဝ်ႈၵေႃႈယဝ်ႉ၊ ႁၵ်ႉၶူဝ်းလၢႆး ယုၵ်ႉၶူဝ်းလၢႆး ပေႃးတၼ်းၽြႃးလိပ်းသူၸဝ်ႈၵေႃႈယဝ်ႉ တႃႇႁဝ်းတေလႆႈၵတ်းယဵၼ်လႆႈဢွင်ႇပေႉၶဵၼ်ၼၼ်ႉ ဢမ်ႇပဵၼ်လႆႈ။ မၼ်းမီးတၢင်းလဵဝ်ၵူၺ်းၼႃႇ၊ မၼ်းမီးတၢင်းလဵဝ်ၵူၺ်း၊ မၼ်းမီးၸိူင်ႉႁိုဝ်လႃႇၼႆ တၢင်းဢၼ်တီႈတႆးႁဝ်းတေၸုၵ်းမၼ်ႈယူႇလႆႈ ၼႂ်းၵၢၼ်မိူင်း ၼႂ်းၵၢၼ်သိုၵ်း တႆးႁဝ်းလူဝ်ႇပဵၼ်ၸုမ်းလဵဝ်ၵူၺ်း။ ၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈၸိူင်ႉၼၼ် မၼ်းလူဝ်ႇဢဝ်ၶူဝ်းမၼ်းမႃးသေ ၽၢင်ႁၢင်ႈ ပဵၼ်ၽၢင်ႁၢင်ႈမၼ်းၵူၺ်းၼႃႇ။ ဢမ်ႇဝႃႈၼုင်ႈၶူဝ်းၶဵဝ်ဢႃႈ ဢမ်ႇၶႂ်ႈပႅတ်ႈၶူဝ်းၶဵဝ်တင်းသဵင်ႈၵေႃႈ ၶူဝ်းၶဵဝ်မီးပုၼ်ႈၽွၼ်းဢၼ်ၼႆႉ ဢဝ်တင်ႈပဵၼ်လႆႈပဵၼ်တပ်ႉၸုမ်းဢၼ်ၼႆႉ ၽၢႆႇပႃႇမႆႉၼႆႉၼႃႇ ၽၢႆႇတမ်းၼူတ်ႈၼႆႉ ၽၢႆႇယဵၼ်ၼႃႇၼေႃႈ ၽၢႆႇတိုၵ်း သိုၵ်းမုတ်ႉၼႆႉ သိုၵ်းတေႃႇသူႈၼႆႉ သိုၵ်းႁၢင်ႈၵေႃႈယဝ်ႉ ဢဝ်မႅင်ႇမႃးၸိူင်ႉၼႆၼႆႉ ႁဵတ်းၸိူင်ႉမိူင်းပိူၼ်ႈ မိူင်းထႆးၼေႃႈ။ ပေႃးမိူင်းထႆးၼႆႉ တေႃႇၶျေႃးတေႃႇ ၼုင်ႈၶူဝ်းတင်းမဵဝ်း ဢမ်ႇၸႂ်ႈၶႃႈၼႄႇ ၼႃႇ တမ်းၼူတ်ႈၶျၢႆးလႅၼ်ၼၼ်ႉ ၵမ်းၼႆႉ ပေႃးပဵၼ်သိုၵ်း ပေႃးပဵၼ်သိုၵ်းထႁၢၼ်ၽၢၼ်ၼႆႉ ၼုင်ႈထႅင်ႈမဵဝ်း၊ ၵမ်းၼႆႉ ပေႃးပဵၼ်သိုၵ်းဢၼ်ၼၼ်ႉၼႃႇ သိုၵ်းၶိူဝ်းၼႆႉ ၼုင်ႈထႅင်ႈမဵဝ်း ပဵၼ်သိုၵ်းဢၼ် ဝႃႈသေလၢႆ တေပႅတ်ႈၶူဝ်းၶဵဝ်ၵေႃႈ တိုၵ်းသေလၢႆၶူဝ်းၶဵဝ်ႁဝ်း၊ တေပႅတ်ႈၶူဝ်းလၢႆးၵေႃႈ သေလၢႆၶူဝ်းလၢႆးႁဝ်း၊ လူဝ်ႇလႅၵ်ႈလၢႆႈ ဢဝ်ပဵၼ်ပုၼ်ႈၽွၼ်း ပဵၼ်ပုၼ်ႈၽွၼ်းမၼ်းၼႃႇ။ မၼ်းၸိူင်ႉ ဢၼ်ၼုင်ႈၶူဝ်းလၢႆးၼႆႉ ပဵၼ်ၼႃႈတီႈဢၼ်လႂ်ဢႃႈ၊ ဢၼ်ၼုင်ႈၶူဝ်းၶဵဝ်ၼႆႉ ၼႃႈတီႈဢၼ်ၵုမ်းၵမ်ဢၼ်လႂ်ဢႃႈ၊ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်း မူတ်းလႄႈ ၼႂ်းသိုၵ်းတႆးၼႆႉၼႃႇ။ ပေႃးယင်းတိုၵ်ႉဝႃႈ ၼႂ်းၼႃႈတီႈၶူဝ်းၶဵဝ်ဝႃႈ ၼႂ်းၼႃႈတီႈၶူဝ်းလၢႆး ႁဝ်းၵွႆဢႃႈ၊ တႆးႁဝ်းၵွႆဢႃႈၼႃႇ။ ဢၼ်ႁဝ်းမႃးယူႇမိူင်းထႆးၵေႃႈ ဢမ်ႇၸၢင်ႈမိူဝ်း၊ ဢၼ်မိူဝ်းၵေႃႈ ဢမ်ႇၸၢင်ႈ ဢၼ်မိူဝ်းၵႂႃႇၵေႃႈ မိူဝ်းပျေႃႇၼွႆႉၶိုၼ်းမႃးၶိုၼ်းၵေႃႈ ၼႃႇ ဢၼ်ၵႂႃႇယူႇမိူင်းၶႄႇၵေႃႈယဝ်ႉဢႃႈ၊ ဢၼ်ယူႇၼႂ်းမိူင်းတႆးၸိူင်ႉၼၼ်ၵေႃႈ တႃႇတေမိုၼ်းႁူမိုၼ်းတႃၶိုၼ်းမႃးသေလႄႈ ဢၼ်တႆးတေလႆႈထၢင်ႇႁၢင်ႈၼႆႉ မီးမဵဝ်းလဵဝ်ၵူၺ်း ပေႃးယူႇမိူင်းတႆးၵေႃႈ ၼႃႇ။ ပေႃးတင်းမီးၼႅဝ်းတၢင်းပၢႆးဝူၼ်ႉ တၢင်းၵၢၼ်မိူင်း ဢမ်ႇၸၢင်ႈထၢင်ႇႁၢင်ႈ ၼႃႇ။ မီးလွၵ်းလၢႆးၵၢၼ်တေႃႇသူႈ ဢမ်ႇၸၢင်ႈထၢင်ႇႁၢင်ႈ ယွၼ်ႉဝႃႈ ႁဝ်းတေလႆႈယူႇၽၢႆႇတႂ်ႈပိူၼ်ႈ ပၵ်းတႃတူၺ်းႁဝ်းတႃႇသေႇ။ ဢၼ်တႆးလႄႈ မီးလွင်ႈထၢင်ႇႁၢင်ႈ ၼႂ်းမိူင်းတႆးၼႆႉ ၼိုင်ႈ ႁဵတ်းမုၼ်ၸဝ်ႈႁႄ ယူႇၵႂႃႇ ဢၼ်ၼႆႉ လႆႈၵႂႃႇလႆႈၵူႈတီႈဢႃႈ၊ ၵႂႃႇတၢင်းၸုမ်းလႂ်ၵေႃႈလႆႈ ၵေႃႈလၢတ်ႈပိူၼ်ႈၼႆၵႂႃႇ ၼႃႇ။ တေဢမ်ႇလႆႈဝူၼ်ႉတၢင်းၵၢၼ်မိူင်း တေဢမ်ႇလႆႈလုၵ်ႉၶိုၼ်ႈတေႃႇသူႈသင် ႁဵတ်းမုၼ်ၸဝ်ႈယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ သွင် ႁဵတ်းၼၢႆးၶၢႆပိူၼ်ႈ ၵူၼ်းယိင်းၵေႃႈ ယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ သၢမ် ၵူၼ်းၼုမ်ႇၵူၼ်းထဝ်ႈၵေႃႈ ႁဵတ်းပွႆးႁဵတ်းလၢမ်းႁႄ ယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ ၵူၺ်းၵႃႈ ၵေႃႉဢၼ်တေႁဵတ်းၵၢၼ်မိူင်း ၵေႃႉဢၼ်တေႁဵတ်းၵၢၼ်သိုၵ်းၼၼ်ႉတႄႉ ဢမ်ႇထၢင်ႇႁၢင်ႈဢႃႈ ၵမ်းၼႆႉ။ ႁဵတ်းသိုၵ်းၸုမ်းလႂ်ၵေႃႈ ဢမ်ႇမႅၼ်ႈပိူၼ်ႈ၊ ၸွႆႈသိုၵ်းၸုမ်းလႂ်ၵေႃႈ ဢမ်ႇမႅၼ်ႈပိူၼ်ႈ၊ တူင်ႉၼိုင်ၵၢၼ်မိူင်း ၼႅဝ်းတၢင်းလႂ် ပိူၼ်ႈၵေႃႈ တုမ်ႉတိူဝ်ႉပိူၼ်ႈၵေႃႈ ဢမ်ႇလႆႈ။ ဢၼ်တႆးတေလွတ်ႈလႅဝ်းၼႆႉ မီးယူႇတၢင်း မီးယူႇသွင်သၢမ်တၢင်း မိူၼ်ၼင်ႇၶဝ်ဝႃႈၼႃႇ၊ ပိူၼ်ႈၵူၼ်းၸၢႆး ႁဵတ်းၸဝ်ႈသၢင်ႇမုၼ်ၸဝ်ႈႁႄ လွတ်ႈလႅဝ်း ဢမ်ႇၸႂ်ႈဝႃႈ လွတ်ႈလႅဝ်းဝႆႉလႄႈ တေတူင်ႉၼိုင်တၢင်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ဢမ်ႇၸၢင်ႈ။ တေလႆႈလွတ်ႈလႅဝ်းၸိူင်ႉႁိုဝ်၊ တေလႆႈႁွင်ႉဝႃႈ တၵႃႇမႃႉ တၵႃႇၵီးၼေႃႈ၊ ႁႂ်ႈပေႃႈဢွၵ်ႇမႄႈဢွၵ်ႇ ႁဵတ်းၼႆၵႂႃႇတႄႉ ၵႂႃႇၺႃးသိုၵ်းဝႃႉၵေႃႈ ပေႃႈဢွၵ်ႇဝႃႉႁဝ်း၊ ၵႂႃႇၺႃးသိုၵ်းၵူဝ်းၵၢင်ႉ ပေႃႈဢွၵ်ႇၵူဝ်းၵၢင်ႉႁဝ်း၊ ၵႂႃႇၺႃးသိုၵ်းတႆးၵေႃႈ ပေႃႈဢွၵ်ႇႁဝ်း၊ ၵႂႃႇၺႃးသိုၵ်းမၢၼ်ႈၵေႃႈ ပေႃႈဢွၵ်ႇႁဝ်း။ ဢၼ်ၼႆႉတႄႉ ႁဝ်းလွတ်ႈလႅဝ်းဢႃႈၼႃႇ။ တၢင်းၼႃႈၼႆႉ ၼႆၶႃႈၼႃႇ။ ပေႃးၼႅဝ်းတၢင်းၵၢၼ်မိူင်း ဢၼ်ႁဝ်းၸုၵ်းမၼ်ႈယူႇၼၼ်ႉတႄႉ ႁဝ်းဢမ်ႇလွတ်ႈလႅဝ်းလႆႈ ဢမ်ႇထၢင်ႇႁၢင်ႈလႆႈ။ ပေႃးတႆးႁဝ်း တိုၵ်ႉပဵၼ်ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႆႉ ၶႃႈႁဝ်းၶႂ်ႈႁၼ်ၼႂ်းတႆးၼႆႉ ပဵၼ်ႁိုဝ်မႃးၵေႃႈယဝ်ႉဢႃႈ၊ ဢမ်ႇဝႃႈတေသုမ်းၼႆၵေႃႈ ပိုၼ်ၽၢဝ်ႇၽွမ်ႉမၼ်းၼႆႉ သုမ်းၵႂႃႇလႆႈဢမ်ႇပႅၵ်ႇ၊ ဢမ်ႇဝႃႈတေပေႉၼႆၵေႃႈ ပိုၼ်ၽၢဝ်ႇၽွမ်ႉမၼ်းၼႆႉ ပေႉၵႂႃႇၼႃႇ။ ဢမ်ႇဝႃႈပေႉၵေႃႈယဝ်ႉ သုမ်းၵေႃႈယဝ်ႉ၊ ဢမ်ႇပေႉၵေႃႈယဝ်ႉ ဢမ်ႇသုမ်းၵေႃႈယဝ်ႉ၊ ပဵၼ်ဢၼ်လဵဝ် ပိုၼ်ၽၢဝ်ႇ ပဵၼ်ဢၼ်လဵဝ်ၼႆၵမ်း။ ပေႃးၸိူင်ႉၼၼ်တႄႉ တႆးၼႆႉ မီးတၢင်းမုင်ႈမွင်းၼႃႇ။ ဢၼ်ယူႇၼႂ်းပိူၼ်ႈတၢင်ႇၸၢဝ်းၶိူဝ်းၼၼ်ႉၵေႃႈ တေပၢႆႈဢွၵ်ႇမႃးႁဵတ်းသိုၵ်းတႆးၵေႃႈ တေမီးဢႃႈၼႃႇ။ ၵမ်းၼႆႉ ဢၼ်ပိူၼ်ႈဢဝ်ၵႂႃႇဝၢၼ်ႈႁဝ်း ဢိူင်ႇႁဝ်း ဝဵင်းႁဝ်းၼၼ်ႉၵေႃႈ ႁဝ်းႁႅင်းသိုဝ်ႉၶိုၼ်း သိမ်းဢဝ်ၶိုၼ်းၵေႃႈ လႆႈၶိုၼ်းၼႃႇ။ ၼႃႇ ပေႃးတႆးပဵၼ်ဢၼ်လဵဝ် ပေႃးဝႃႈႁဝ်းဢၢၼ်းဢဝ်မိူင်းႁဝ်းၼႆ သူၸဝ်ႈတူၺ်းၶႃႈ မီးမိူင်းလႂ်ႁဵတ်းၸိူင်ႉတႆးၼႆ သူၸဝ်ႈလဵပ်ႈႁဵၼ်းလႆႈလႄႈ ၼႂ်းၵမ်ႇၽႃႇၼႆႉ။ ဢၼ်ဝႃႈဢၢၼ်းၶႂ်ႈလႆႈမိူင်း ဢၼ်မီးမိူင်းဝႆႉဢေႃႈ တႆးၼႆႉမီးမိူင်းဝႆႉဢေႃႈၼေႃႈ။ မိူၼ်တၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼႆႉ ပိူၼ်ႈမီးၵေႃႈ ပိူၼ်ႈမီးမႃး။ ၼင်ႇႁိုဝ်တေလႆႈမီးၼႆႉ တေၶဝ်တေၸူႉၼႆဢဝ်တီႈ ၶဝ်တေႁူမ်ႈၼႆဢဝ်တီႈ။ တႆးႁဝ်းသမ်ႉဝႃႈဢၢၼ်းလႆႈမိူင်း မီးမိူင်းဝႆႉဢေႃႈ ဢၢၼ်းၵႅတ်ႇၶႄၼႆႉ တႆးၼႆႉမီးမိူင်းဝႆႉဝႃႈ တႆးလူဝ်ႇၵႅတ်ႇၶႄၵူၺ်းၼႃႇ တႆးလူဝ်ႇၵႅတ်ႇၶႄၵူၺ်း။ ၵူၺ်းၵႃႈတႆးၼႆႉသမ်ႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢၼ်ၼႆႉၼႃႈတီႈပျီႇတူႉၸိတ်ႉ ပျီႇတူႉၸိတ်ႉဢသင် ႁဵတ်းပူႇၵျွင်းႁွမ်ၶဝ်ႈႁႅင်ႈ ႁဵတ်းပၢႆးမၢၵ်ႈမီးဝႆႉၼႂ်းပိုၼ်ႉတီႈၼၼ်ႉ။ ပေႃးဝႃႈႁႅင်းသိုၵ်းၸုမ်းလႂ်ယႂ်ႇမႃးၵေႃႈ ႁဵတ်းၵေႃႉၸုမ်းၼၼ်ႉ ႁဵတ်းၵေႃႉၵူႈၽၢႆႇ ႁၵ်ႉသႃၼႃႈတီႈမၼ်းလႆႈၵေႃႈ သၢင်ႈၶွၼ်ႇမၼ်းၵူႈၽၢႆႇၶႃႈၼႃႇ။ ၸွင်ႇၵူၼ်းမိူင်းမီးလွင်ႈထၢင်ႇႁၢင်ႈၶႃႈၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဵတ်းသိုၵ်းၼႂ်းၶူဝ်းၶဵဝ် ထၢင်ႇႁၢင်ႈ ၼႂ်းထိူၼ်ႇၼႂ်းပႃႇ မိူဝ်ႈပိူၼ်ႈပႆႇမႃးဢဝ် ၵမ်းၼႆႉ တႃႇႁဝ်းတေထၢင်ႇႁၢင်ႈယူႇၼႂ်းဝၢၼ်ႈၼႂ်းဝဵင်း ႁႂ်ႈလုၵ်ႈလၢၼ်ႁဝ်း ၸၢင်ႈပူၵ်းပွင်ၽႃႉလုၵ်ႈလၢၼ်ႁဝ်းၶိုၼ်း ၸွင်ႇၸၢင်ႈႁဵတ်း ၸၢင်ႈႁဵတ်း။ ၶူဝ်းလၢႆးၵေႃႈမိူၼ်ၵၼ်။ ၼႂ်းမိူဝ်ႈႁဝ်းႁူႉႁၼ်ၸႅင်ႈလႅင်းယဝ်ႉ ႁဵတ်းသင်လႄႈ ႁဝ်းဢမ်ႇပိုၼ်ၽၢဝ်ႇၽွမ်ႉၵၼ်လႆႈလႃႇ။ ပိုၼ်ၽၢဝ်ႇၽွမ်ႉၵၼ်ၼႆႉ မၢၼ်ႈတေမႃးမၢင်ႁဝ်းႁႃႉ မၼ်းႁတ်းမၢင်ၶႃႈလူး။ ပိုၼ်ၽၢဝ်ႇၽွမ်ႉၵၼ်ၼႆႉ တၢင်ႇၸၢဝ်းၶိူဝ်းတေၸူႉၼႆ မၢင်တႆး မၼ်းပဵၼ်လႆႈ။ ၼႂ်းငဝ်းလၢႆးမိူဝ်ႈလဵဝ်ၼႆႉ ၽႂ်ၵေႃႈထူပ်းတၢင်းယၢပ်ႇ။ ၵူၺ်းၵႃႈတႆးၼႆႉ မၼ်းပဵၼ်ဢၼ်လဵဝ်ၼႆလႄႈ တႆးႁဝ်းၼႆႉ သူၸဝ်ႈတူၺ်းၶႃႈ မၼ်းသုမ်းၼမ်တႄႉတႄႉၼႃႇ။ ၼႃႇ ႁဝ်းသုမ်းၼမ်တႄႉတႄႉ။ ပိူၼ်ႈဢဝ်ၼႃႈလိၼ်ႁဝ်း ပိူၼ်ႈဢဝ်ၵူၼ်းႁဝ်း ပိူၼ်ႈဢဝ်ၶွၼ်ႇႁဝ်း သိုၵ်းႁဝ်းၵေႃႈ ပိူၼ်ႈဢဝ်ၵႂႃႇ တင်းဢိတ်းတင်းဢွတ်း။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉလူၺ်ႈသိုၵ်းတႆး မၼ်းပဵၼ်ဢၼ်လဵဝ်ၵူၺ်းၼႃႇ။ ပေႃးဝႃႈၼၼ် ႁဝ်းဝႃႈ မၼ်းပဵၼ်ဢၼ်လဵဝ်ၵူၺ်းလႄႈ ႁဵတ်းၽႂ်ႁဵတ်းမၼ်းၼႃႇၼႆ။ ပေႃးတႃႇႁဵတ်းၽႂ်ႁဵတ်းမၼ်းလႆႈၼႆ 62 ပီယဝ်ႉၼႃႇ ႁဝ်းႁဵတ်း ၸွင်ႇႁဝ်းလႆႈ။ ဢမ်ႇလႆႈသေဢမ်ႇၵႃး ႁဝ်းၼပ်ႉလႆႈၼႆ တီႈၼႆႈႁဝ်းသုမ်း ဝၢၼ်ႈၼႆႉႁဝ်းသုမ်း ဢိူင်ႇၼႆႉႁဝ်းသုမ်း ဝဵင်းၼႆႉႁဝ်းသုမ်း တွမ်ႇသင် တၢင်းၵႂႃႇတၢင်းပႆႁဝ်း ဢၼ်ၶဝ်ႈဝဵင်းဢွၵ်ႇဝဵင်းဢေႃႈ ဝၢၼ်ႈၼွၵ်ႈ ၶဝ်ႈၸူးၼႂ်းဝဵင်းဢေႃႈ မိူဝ်ႈလဵဝ်ၼႆႉ ႁဝ်းယင်းဢမ်ႇမီးလွင်ႈထၢင်ႇႁၢင်ႈၶႃႈၼႃႇ။ ၵႂႃႇတီႈၼႆႈၵေႃႈ မီးၵိၵ်ႉလၢၼ်ႇၸုမ်းၼႆႉဝႃႈ ၵႂႃႇတီႈၼႆႈၵေႃႈ မီးၵိၵ်ႉလၢၼ်ႇၸုမ်းၼႆႉဝႃႈ ငိုၼ်းၼႂ်းထူင်ၼႆႉ သႂ်ႇဢွၵ်ႇၵႂႃႇတီႈၼႆႈၼႃႇ ၵႂႃႇတီႈၼႆႈၵေႃႈ ငိုၼ်းတွတ်ႈပၼ် ၵႂႃႇတီႈၼႆႈ ငိုၼ်းတွတ်ႈပၼ် တီႈပူၵ်းပွင်ၽႃႉတႆးၶဝ်ၼႃႇ။ သိုၵ်းတႆးတူၺ်းလီလီၶႃႈ။ တႄႇဝႃႈ ပေႃးသိုၵ်းတႆးပဵၼ်ဢၼ်လဵဝ်ၼႆႉ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ပဵၼ်ဢၼ်လဵဝ် ႁဵတ်းၸိူင်ႉၼင်ႇပိူၼ်ႈ ႁဵတ်းမိူၼ်ၼင်ႇပလွင်ႁဝ်းၵေႃႈလႆႈ ႁဵတ်းမိူၼ်ၼင်ႇၵူဝ်းၵၢင်ႉႁဝ်းၵေႃႈလႆႈ ႁဵတ်းမိူၼ်ၼင်ႇဝႃႉႁဝ်းၵေႃႈလႆႈ ၼႃႇ။ ယႃႇပေၵႂႃႇယိူင်ႈယၢင်း ယႃႇပေၵႂႃႇယိူင်ႈပဢူဝ်း။ ပေႃးၵႂႃႇယိူင်ႈယၢင်း ယိူင်ႈပဢူဝ်း ပဢူဝ်းၵေႃႈမီးသွင်ၸုမ်းသၢမ်ၸုမ်း ၼႃႇ ယၢင်းၵေႃႈမီးသၢမ်သီႇႁႃႈၸုမ်း ဝႃႈ ၼႃႇ။ ဢၼ်တႆးလီယိူင်ႈၼႆႉ ပေႃးႁဝ်းၵႂႃႇယိူင်ႈၶႄႇ မေႃယိူင်ႈပိူၼ်ႈၸၼ်ႉသုင်ၼႃႇၼႆၵေႃႈ ယိူင်ႈပလွင်လႄႈ ၼႃႇ။ ဢၼ်ၼၼ်ႉၸၼ်ႉမၼ်းသုင် တၢၼ်ႇတေယိူင်ႈလႆႈဝႃႈ ၼႃႇ။ ပေႃးတေယိူင်ႈထႆး ထႆးၼႆႉပဵၼ်ဢၼ်လဵဝ်ၵူၺ်း ၶဝ်ပဵၼ်မီးသၢမ်တပ်ႉထႆးၼႆႉ ၼႃႇ။ တပ်ႉၼိူဝ်လိၼ် ၶဝ်ဝႃႈထၢၼ်ႇပူၵ်ႇ၊ တပ်ႉၼႂ်းၼမ်ႉထၢၼ်ႇလိူဝ်၊ တပ်ႉၵၢင်ႁၢဝ်ထၢၼ်ႇဢႃႇၵၢတ်ႇ။ ၶဝ်မီးသၢမ်ဢၼ်ၵူၺ်း တပ်ႉသိုၵ်းထႆးၶဝ် ၼႃႇ။ ၼႂ်းမိူင်းၵေႃႈ ၶဝ်ဝႆႉယေး ၶဝ်ပုၵ်း ဝႆႉယေး ၶဝ်ႁူမ်ႇလူမ်ႈ ၼႃႇ ၸွမ်းလႅၼ်လိၼ် ဢဝ်သိုၵ်းဝၢင်းဝႆႉၵူႈတီႈ။ ထႆးၶဝ်ၼႆႉ ၶဝ်ၸိူင်ႉၼၼ်ၼႆ ၶဝ်ၵႅၼ်ႇၶႅင်မႃး။ ဝႃႉၵၼ်ၼႆ ၶဝ်လူဝ်ႇဝၼ်းမိူဝ်ႈၼႆႉ ၼႂ်းဝဵင်းၼႆႉ ဝႃႉၶဝ်ဢဝ်တမ်ႇရူတ်ႇပႂ်ႉၶႃႈလႄႈ ၼႃႇ ဢဝ်ယေးႁၢင်ႈႁႅၼ်းယေးပႂ်ႉ ၸွမ်းလႅၼ်လိၼ် ဢၼ်တီႈလႂ်တီႈလႂ် တီႈႁႅင်းသိုၵ်းၶဝ်ထိုင်လႆႈၼႆႉ ဢဝ်သိုၵ်းၶဝ်ပႂ်ႉ။ ၵမ်းၼႆႉ ၵူၼ်းမိူင်းမီးၼႃႈတီႈသင် မီးၼႃႈတီႈႁဵတ်းၵၢၼ်ႁႃငိုၼ်း ႁႃၶမ်း ႁႃပိင်ႇၺႃႇ သၢင်ႈၶွၼ်ႇၼႃႇ ၼႃႈတီႈၵူၼ်းမိူင်း။ ၵိူတ်ႇလုၵ်ႈဢွၼ်ႇမႃးႁဵတ်းသိုၵ်းၼႆႉ ၼႃႈတီႈၵူၼ်းမိူင်း။ တႆးၼႆႉ ၵူၼ်းမိူင်းႁပ်ႉၼႃႈတီႈၵူႈမဵဝ်း ၵူၼ်းသိုၵ်းဢမ်ႇႁပ်ႉၼႃႈတီႈသင်မဵဝ်းၼႃႇ မိူဝ်ႈလဵဝ် ၼႃႇ။ ၵူၼ်းမိူင်းႁပ်ႉၼႃႈတီႈပုၼ်ႈၽွၼ်းၵူႈမဵဝ်းဢႃႉ။ ၵိူတ်ႇလုၵ်ႈမႃးပၼ်ၵႂႃႇႁဵတ်းသိုၵ်း ၼႃႇ ယႂ်ႇမႃးသၢင်ႈၶွၼ်ႇ ထဝ်ႈၵႄႇဝႃႈသၢင်ႈၶွၼ်ႇ ၸုမ်းလႂ်မႃးမႅင်ႇ ၸုမ်းလႂ်မႃးလဵင်ႉလူ ၸုမ်းလႂ်မႃးႁပ်ႉတွၼ်ႈ။ ၵူၼ်းမိူင်းႁဵတ်းၼႃႈတီႈပုၼ်ႈၽွၼ်းၵူႈမဵဝ်း မုၼ်ၸဝ်ႈႁဝ်းလူဝ်ႇတူၺ်းထိုင် ၼၢႆးၶၢဝ်ႁဝ်းလူဝ်ႇတူၺ်းထိုင် သိုၵ်းႁဝ်းၵေႃႈလူဝ်ႇတူၺ်းထိုင် ၵူၼ်းႁဝ်းလူဝ်ႇတူၺ်းထိုင်ၵူႈမဵဝ်း ၵူၼ်းမိူင်းဢဝ်ပုၼ်ႈၽွၼ်းတဵမ်တီႈ ၵူၼ်းသိုၵ်းႁဝ်းသမ်ႉ ဢမ်ႇႁူမ်ႇလူမ်ႈပၼ်သေဢိူင်ႇသေဝၢၼ်ႈသေဝဵင်းတႄႉတႄႉ။ တေႃႇတေႁူမ်ႇလူမ်ႈၼႂ်းဝၢၼ်ႈႁႆး တေႃႇတေႁူမ်ႇလူမ်ႈၼႂ်းတႆးလႅင်း လၼ်ႇထၢင်ႇႁၢင်ႈၼႆႉ တီႈလိူဝ်ၼႆႉ သၢင်ႈၶွၼ်ႇပိူၼ်ႈၵူႈတၢင်း ယူႇလွတ်ႈၵႂႃႇလႄႈ တႆးႁဝ်း။ တွင်းဝႃႈ တႆးႁဝ်းလီ ပေႃးဢမ်ႇမေႃယိူင်ႈဢၼ်ပိူၼ်ႈၸၼ်ႉသုင်ၵေႃႈ ယိူင်ႈမိူၼ်ၸိူင်ႉၼင်ႇဝႃႉၶဝ် ယိူင်ႈမိူၼ်ၼင်ႇပလွင်ၶဝ်။ ပလွင်ၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်မီးသိုၵ်းပလွင်ဝႃႈၼႆ ႁဝ်းဢမ်ႇယၢမ်ႈငိၼ်း ၼႃႇ။ ႁဝ်းတေႃႇတေယၢမ်ႈငိၼ်းဢဝ် မိူဝ်ႈတႆးႁဝ်းၼႆႉ ၵႂႃႇထၢမ်ၼေႃႈ သိုဝ်ႇၶၢဝ်ႇတႆးၼႆႉ ၵႂႃႇထၢမ် မိူဝ်ႈၼၼ်ႉ ၶဝ်ပဵၼ်ပျီႇတူႉၸိတ်ႉ ဢၼ်ႁႂ်ႈယူႇဝႆႉတီႈဝၢၼ်ႈတူင်ႈၼႆႉ ၼႃႇ။ ၼမ်ႉသၼ်ၼၼ်ႉ ၶဝ်ယင်းဢမ်ႇဢဝ်ႁႅင်းသိုၵ်းၶဝ်ယူႇလႆႈၶႃႈ မိူဝ်ႈၵူႈပွၵ်ႈ ၼႃႇ။ မိူဝ်ႈလဵဝ်ၼႆႉ ၶဝ်ၵုမ်းၵမ်လႆႈ ဝဵင်းၼမ်ႉသၼ်ႇတင်းသဵင်ႈ ဢဝ်သိုၵ်းမၢၼ်ႈ ဢဝ်သိုၵ်းဝႃႉ ဢဝ်သိုၵ်းတဢၢင်း ၼမ်ႉၶမ်းၶဝ် ႁႅင်းသိုၵ်းၶဝ် ၵုမ်းၵမ်လႆႈတင်းသဵင်ႈၶႃႈ။ ဝၢၼ်ႈတူင်ႈၶဝ် ႁႅင်းသိုၵ်းၶဝ် ၵုမ်းၵမ်လႆႈတင်းသဵင်ႈၶႃႈ။ တႆးႁဝ်းလူး မိူင်းပၼ်ႇ ၸွင်ႇသိုၵ်းတႆး ၵုမ်းၵမ်လႆႈတင်းသဵင်ႈ ဢမ်ႇလႆႈ။ မိူင်းပၼ်ႇမီးပဢူဝ်း မိူင်းပၼ်ႇမီးမၢၼ်ႈ မီးတႆး။ ၵႃႈၼႂ်းမိူင်းၼၢႆးလူး ၸွင်ႇသိုၵ်းတႆး ၵုမ်းၵမ်လႆႈၵူႈတီႈ မီးပျီႇတူႉၸိတ်ႉ မီးသိုၵ်းမၢၼ်ႈ။ လၢင်းၶိူဝ်း မီးပျီႇတူႉၸိတ်ႉ မီးသိုၵ်းမၢၼ်ႈ မီးသိုၵ်းတႆး။ ဢမ်ႇၵုမ်းၵမ်လႆႈဝဵင်းၶႃႈလႄႈ တႆးႁဝ်း ဢၼ်ပဵၼ်ဝဵင်းၼႆႉ မၼ်းၸင်ႇ ဝဵင်းၵေးသီး ငဝ်ႈငုၼ်းလူင် ပႃႇတီႇမႂ်ႇသုင်ၸိုင်ႈတႆးၶႃႈ ဝဵင်းၵေးသီးၼႆႉ မၼ်းဢမ်ႇၵႂႃႇလႆႈတီႈလႂ် လႆႈၵႂႃႇတင်ႈဝၢၼ်ႈမႂ်ႇ ဝဵင်းမႂ်ႇ ဝၢၼ်ႈႁႆး။ လွႆတႆးလႅင်း ဢဝ်ၵုမ်းၵမ်မိူင်းပၼ်ႇသုၼ်ႇယႂ်ႇ။ ၵူၺ်းၵႃႈ ၼႂ်းမိူင်းပၼ်ႇၼႆႉ လႆႈယူႇၼႄမိူင်းပၼ်ႇၵူၺ်းလႄႈ ၼၼ်ႉပဵၼ်လွႆတႆးလႅင်း ၼၼ်ႉၼႆၶႃႈလႄႈ။ ဢၼ်ႁဝ်းလႆႈဝဵင်းမိူၼ်ပိူၼ်ႈ ဢၼ်ႁႅင်းသိုၵ်းႁဝ်း ထူဝ်းႁႅင်းသိုၵ်းၵၢင်ၼႂ်လႅၼ်ႈ ၼႂ်းၵျူႇၵၢင်ဝဵင်း ၸိူင်ႉပိူၼ်ႈ ႁဝ်းမီးတီႈလႂ်ၶႃႈ တႆးႁဝ်း။ ၵၢင်ၼႂ်မႃးလုၵ်ႉဢဝ်ႁႅင်းသိုၵ်းႁဝ်း လုၵ်ႉဢဵၼ်လီဢဵၼ်ႁႅင်း ႁႂ်ႈလႅၼ်ႈၸွမ်းၵျူႇၵၢင်ဝဵင်း ဢမ်ႇမီးၶႃႈ။ လႅၼ်ႈႁွင်ႉၸွမ်းသိုၵ်းၵူၺ်းပၢႆလွႆ။ မၼ်းၸိူင်ႉသဵင်ၽၢၼ်းယူႇၵႆၵႆ ႁွင်ႉႁႃၵၼ်ၼႃႇ ဝႅၵ်ႉ ဝႅၵ်ႉ ဝႅၵ်ႉၼႆ။ ၵၢင်ၼႂ်မႃးၵေႃႈ လုၵ်ႉလႅၼ်ႈတၢင်းၼႆႈတၢင်းၼႆႈ ၵူၺ်းလုၵ်ႉလႅၼ်ႈၼိူဝ်ၸိၵ်းလွႆၵၼ်လႄႈ မိူင်းႁဝ်း တႆးႁဝ်းၼႃႇ။ တႄႇဝႃႈ တႆးႁဝ်း လီပွင်ႇၸႂ်တီႈၼႆႈသေ ႁဝ်းၶႃႈဝႃႈ ၵမ်ႈၼမ်တႄႉ တႆးတေဝႃႈ ၸၢႆးၸွမ်ၼႆႉ သႄႉတႆးၼႆ ၶႃႈဢမ်ႇလႆႈသႄႉတႆး။ မၼ်း လွင်ႈတႄႉမၼ်း ၵိူတ်ႇၶိုၼ်ႈၼႆႉ ပေႃးႁဝ်းဢမ်ႇယွမ်းႁပ်ႉၼႆ ႁဝ်းတေႁဵတ်းၵႄႈၶႆမၼ်းၶႃႈ။ မၢင်ၵေႃႉၼႆႉ လွင်ႈသူယူႇမိူင်းထႆး လၢတ်ႈဢဝ်လႆႈငၢႆႈၼႃႇ သူမႃးႁဵတ်းတူၺ်းလႄႈၼႃႇ။ ၼိုင်ႈၵေႃႈ ႁဵတ်းၼၼ်ႉ ၶႅၼ်းတုၵ်ႉၶၶဝ်ၶႃႈ ပေႃးႁၼ်ဢဝ်ၼႃႇ။ ႁဵတ်းတူၺ်းၼႃႇ ယွၼ်ႉဝႃႈ ၵူၼ်းလူင်ႁဝ်းတႄႉ တပႄးႁွပ်ႈၼႃႈႁွပ်ႈလင် ၶႂ်ႈၵိၼ်သင်သင်မႃးၼႆႉ လုၵ်ႈၼွင်ႉတပႄးတေၺႃးသင်လႃႇ၊ ၵူၼ်းမိူင်းႁဝ်းတေၺႃးသင်ၶႃႈလႃႇ။ ဢၼ်ဝႃႈ သူၵႄႈယူႇဝႄႈ သူယႃႇယူႇမိူင်းပိူၼ်ႈ မႃးၸွႆႈႁဝ်းလႄႈ မႃးၸွႆႈႁဝ်းလႄႈၼႃႇ။ ပေႃးၵူၼ်းလူင်မၼ်းၸွႆႈၵၼ်ၼႆ ၵူၼ်းလူင်မၼ်းၽွမ်ႉၵၼ်ၼႆ တေႃႇႁႂ်ႈၵူၼ်းမိူင်းၼႆႉၵေႃႈ ၸွႆႈတၢၼ်ႇႁိုဝ်ၵေႃႈယဝ်ႉဝႃႈ ဢမ်ႇၵႂႃႇတၢင်းၼႃႈလႆႈၼႃႇ။ တေႃႇႁႂ်ႈၵူၼ်းသိုၵ်းႁဝ်း မီးၼမ်တၢၼ်ႇႁိုဝ်ၵေႃႈယဝ်ႉဝႃႈ ဢမ်ႇၵႂႃႇတၢင်းၼႃႈလႆႈ။ ပေႃးတေတိုၵ်း ဢမ်ႇၸၢင်ႈတိုၵ်းၵၼ်လူး ဢမ်ႇပၼ်တိုၵ်းၼႃႇ ၵူၼ်းလူင်ႁဝ်း ယွၼ်ႉပိူဝ်ႈဢမ်ႇၽွမ်ႉ ပေႃးတိုၵ်းမႃး ပိူၼ်ႈမၢင်ႁဝ်းဢႃႈၼႃႇ။ ဢၼ်ဝႃႈတႆးၼႆႉတႄႉ ႁဝ်းတိုၵ်ႉမီးၽူႈၼမ်းလၢႆၵေႃႉၼႆႉ ႁဝ်းဢမ်ႇပေႉလႆႈၼႃႇ။ ၽူႈၼမ်းသုင်သုတ်းၼႆႉ ပေႃးၶႂ်ႈလႆႈဝၢၼ်ႈလႆႈမိူင်း မိူင်းလႂ်ၵေႃႈယဝ်ႉ ပိူၼ်ႈဝႆႉၽူႈၼမ်းၼိုင်ႈၵေႃႉ သုင်သုတ်း။ တၢမ်းလူင်းမႃးၵေႃႈ ၵေႃႉမၢႆသွင်မၢႆသၢမ်ၼႆႉ ဢုပ်ႉပိူင်ႇၵႂႃႇၼႃႇ။ မိူၼ်ၸိူင်ႉမိူင်းဢမေႇရိၵၢၼ်ႇၼႆႉ မီးတူဝ်ႇၼႄႇထရမ်ႉ ယႂ်ႇလိူဝ်ပိူၼ်ႈမူတ်း။ တၢမ်းလူင်းမႃးၵေႃႈ တေတင်ႈဢၼ်ၽူႈမႃးၸွႆႈမၼ်းၼႃႇ ၽွင်းတၢင်ၼွၵ်ႈမိူင်းၼႆႉ ၽွင်းၽူႈပွင်ၵၢၼ်သိုၵ်းၼႆႉ ဢၼ်ၼၼ်ႉဢၼ်ၼႆႉၼႆႉ ပိူၼ်ႈတင်ႈဝႆႉၼႆၵူၺ်းၼႃႇ။ မၢၼ်ႈၵေႃႈမိူၼ်ၵၼ် ဢၼ်မၢၼ်ႈဢုပ်ႉပိူင်ႇလႆႈ ဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈမီးသိုၵ်းမၢၼ်ႈ မိၼ်းဢွင်ႇလႅင်ႇလႄႈ သိုၵ်းမၢၼ်ႈၼႆႉ ဢမ်ႇၵူၼ်ႇပင်း သိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉ မၼ်းၼမ်ႁူမ်ႈမၼ်းပဵၼ်ဢၼ်လဵဝ်ၼႃႇ။ ၵူၺ်းၵႃႈ ၶဝ်မႃးမီးထႅင်ႈမၢၼ်ႈ PDF ၼႆႉ ဢၼ်ၼႆႉ ၶဝ်ၵၼ်မၢင်ၵၼ် ၶဝ်ၵေႃႈၸမ်တေၵူၼ်ႇပင်းဢႃႈ ၶဝ်ၵၼ်မၢင်ၵၼ်ၶႃႈလူး။ တႆးၵၼ်ၵေႃႈမၢင်ၵၼ်ၼႆ ၵမ်ၸမ်တေၵူၼ်ႇပင်းဢႃႈၼႃႇ။ တႆးႁဝ်းယႃႇပေယိူင်ႈမၢၼ်ႈ တႆးႁဝ်းယႃႇပေယိူင်ႈမၢၼ်ႈ တႆးႁဝ်းလူဝ်ႇယိူင်ႈၽႂ်ၼႆႉ တႆးလူဝ်ႇယိူင်ႈဝႃႉ ပိူဝ်ႈဝႃႈၼၼ်ၼႃႇဝႃႈ ထၢင်ႇလဵၵ်ႉတူဝ်ၵဝ်ႇၼႃႇလူး သမ်ႉတေဝႃႈ ဝႃႉၶဝ်ပိူၼ်ႈမီးဢေႇလႄႈႁဝ်းၼႆႉ တႄႉတႄႉၼႆႉ ပေႃးႁႅင်းၵၢၼ်သိုၵ်း ႁႅင်းပၢႆးမၢၵ်ႈမီးၼႆႉ ပိူၼ်ႈပူၼ်ႉတႆးၵႂႃႇၵႆယဝ်ႉၼႃႇ။ ပေႃးတႆးပဵၼ်ဢၼ်လဵဝ် ပိူၼ်ႈၸိူဝ်းၼႆႉၼႆႉ တေပဵၼ်ႁႅင်းႁဝ်းၶႃႈ။ ဝႃႉမီးႁႅင်းယႂ်ႇမႃးၼႆႉ မၼ်းၵေႃႈတေပဵၼ်ႁႅင်းတႆးၵူၺ်းၼႃႇ။ ၵူဝ်းၵၢင်ႉမီးႁႅင်းယႂ်ႇမႃးၵေႃႈ တေပဵၼ်ႁႅင်းတႆးၵူၺ်း ပေႃးတႆးပဵၼ်ဢၼ်လဵဝ်။ ယွၼ်ႉပိူဝ်ႈၶဝ်ၸိူဝ်းၼႆႉ တေႁဵတ်းၵေႃႉတႆးၶႃႈၼႃႇ ၼႃႇ။ ပေႃးတႆးပဵၼ်ဢၼ်လဵဝ် ၶဝ်တိုၵ်းတႆးၼႆ ၶဝ်ၸၢင်ႈလႅဝ်ဢႃႈၼႃႇ။ ၵမ်းၼႆႉ ပေႃးတႆးဢမ်ႇပဵၼ်ဢၼ်လဵဝ်ၼႆ ၶဝ်တိုၵ်းတႆးၼႆ ပေႃးၶဝ်တိုၵ်းၸုမ်းတေႃႇၸုမ်း ပေႉၶဝ်တေဢဝ်သွင်သၢမ်ၸုမ်းမႃးမၢင်ႇ ဢၼ်ၼၼ်ႉ ၶဝ်ပေႉတႆးၶႃႈ။ ယွၼ်ႉပိူဝ်ႈတႆးဢမ်ႇၸႂ်ႈၸုမ်းလဵဝ်ၶႃႈလူး။ ပေႃးႁဝ်းၵႂႃႇမၢင်ႇၶဝ်ၼႆ ႁဝ်းမၢင်ႇၶဝ်ၸုမ်းလဵဝ်ဝႆႉၶႃႈၼႃႇ။ မၢင်ႇၸုမ်းလဵဝ် ဢမ်ႇၵႃး ၶဝ်ႁႃဢူၺ်းလီၶဝ်မႃးမၢင်ႇထႅင်ႈ ၶဝ်ၵႅၼ်ႇၶႅင်ၶႃႈ။ ယွၼ်ႉဝႃႈၸိူင်ႉၼႆ တွင်းဝႃႈ ဢၼ်ၸိူင်ႉၼႆတႄႉ သိုၵ်းတႆးၼႆႉ တေဢဝ်မိူင်းတႆးႁၢႆလၢႆဢႃႈ။ သိုၵ်းတႆးၼႆႉ တေဢဝ်ၵူၼ်းမိူင်းတႆးပၢႆႈဢႃႈ။ သိုၵ်းတႆးၼႆႉ တေဢဝ်ၵူၼ်းထဝ်ႈတႆး ဢမ်ႇမီးတီႈယူႇယဝ်ႉ။ သိုၵ်းတႆးၼႆႉ တေဢဝ်ၵူၼ်းၼုမ်ႇတႆး ပဵၼ်ႁႅင်းပိူၼ်ႈယဝ်ႉ။ ဢၼ်ၼၼ်ႉတႄႉ ၶႂ်ႈၽၢၵ်ႇပၼ်ၵူၼ်းလူင်တႆးၼႃႇ ယႃႇပေသိုၵ်းတႆး ယႃႇပေၽိတ်းၸႂ်ၵၼ်ၼႃႇ။ သိုၵ်းတႆးၵူႈၵေႃႉၵေႃႈ ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆးၶႃႈၼႃႇ မိူဝ်ႈလဵဝ်ၼႆႉ သူၸဝ်ႈပဵၼ်ၶိူင်ႈမိုဝ်းပိူၼ်ႈၵူၺ်း၊ သူၸဝ်ႈပဵၼ်ယိူဝ်ႇပိူၼ်ႈၵူၺ်း၊ သူၸဝ်ႈလႆႈဢဝ်ဢသၢၵ်ႈႁႂ်ႈၵႅတ်ႇၶႄဝၢၼ်ႈမိူင်းဢႃႈ၊ သူၸဝ်ႈလႆႈဢဝ်တၢင်းတုၵ်ႉယၢပ်ႇသူၸဝ်ႈသေလႄႈ တေႃႇသူႈတႅၼ်းတၢင်ၸိူဝ်ႉၶိူဝ်းႁဝ်းယဝ်ႉ။ ၵူၺ်းၵႃႈ ၵူၼ်းလူင်သူၸဝ်ႈၼၼ်ႉ တိုၵ်ႉႁဵတ်းငေႃႈႁႆငူဝ်ႉ တိုၵ်ႉထိူင်းထိူင်းငိူမ်းငိူဝ်ႉယူႇတႄႉ ပႃးသူၸဝ်ႈၵွႆ ၵူၼ်းမိူင်းၶႃႈၵွႆ ၸိူဝ်ႉၶိူဝ်းလႆႈၶွႆပိူၼ်ႈဢေႃႈၼႆ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်သိုၵ်းတႆးၶႃႈ ၵူၼ်းလူင်တႆးၶႃႈ ၵူႈၵေႃႉၼေႃႈ ၶျေႃႉမႃႇၼႃႉ သူၸဝ်ႈဢမ်ႇပႃးတၢႆၶႃႈၼႃႇ။ မႃႇၼႃႉသူသုင်တၢၼ်ႇႁိုဝ်ၵေႃႈ မၼ်းဢမ်ႇပႃးၵႂႃႇတၢႆ။ ပၢႆးမၢၵ်ႈမီးသူၸဝ်ႈ ၵႄႈၶႅၼ်ႇတၢၼ်ႇႁိုဝ် ၶိုတ်းၸၼ်ႉပိူၼ်ႈ ၶိုတ်းပိူၼ်ႈတၢၼ်ႇႁိုဝ်ၵေႃႈယဝ်ႉ မၼ်းဢမ်ႇပႃးတၢႆ။ ပေႃးသူၸဝ်ႈတၢႆၵႂႃႇၵေႃႈ သူၸဝ်ႈၶိုၼ်းတႄႇမႂ်ႇ ၶိုၼ်းၵိူတ်ႇမႂ်ႇၵေႃႈ ၶိုၼ်းၵႂႃႇပဵၼ်ၶီႈၶႃႈ ပဵၼ်ၶႃႈလိပိူၼ်ႈ မိူၼ်ႁဝ်းၶႃႈၵူၼ်းမိူင်းပဵၼ်ယူႇဝၼ်းမိူဝ်ႈၼႆႉၵူၺ်းၼႃႇ။ ယႃႇပေဢဝ်မႃႇၼႃႉၶီႇၶေႃးယူႇတိၵ်းတိၵ်း၊ ယႃႇပေဢဝ်လေႃးၽ တေႃးသ မႃႇၼႃႉ ႁဵတ်းႁူဝ်ယူႇတိၵ်းတိၵ်း။ ဢၼ်ၼၼ်ႉတႄႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈၼေႃႈ။ ႁေႃးပၼ် ႁေႃးတြႃးပၼ်ၵူၼ်းလူင်တႆးၼႆႉတႄႉ ႁေႃးလႆႈတင်းဝၼ်းၼေႃႈၼႃႇ။ ဢၼ်ၼၼ်ႉၼႆႉ ဢမ်ႇၸႂ်ႈတြႃးၵေႃႈ ၵႂၢမ်းသႄႉၵႂၢမ်းၼႄးၵေႃႈ ဢမ်ႇၸႂ်ႈၵေႃႈၼႃႇ။ လွင်ႈမူၼ်ႉမႄး လႄႈဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ ႁႂ်ႈပွင်ႇၸႂ်ၽႂ်းၽႂ်း ပွင်ႇၸႂ်ဝႆးဝႆး သိုဝ်ႈၽၢႆႇတၼ်းမၼ်းသေၵမ်းၶႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၼၢၼ်းၼၢၼ်းမႃးၺႃးၵၼ် ပေႃးလၢတ်ႈၵေႃႈလၢတ်ႈၼမ်ၼေႃႈ။ ပေႃးလၢတ်ႈဢေႇသမ်ႉ ပေႉၸႂ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇဝႃႈ ဢၼ်ၼၼ်ႉတႄႉ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ တႄႉတႄႉၼေႃႈ။ ထူင်ငိုၼ်းသူၸဝ်ႈၵႃႈၶႂ်ႈယႂ်ႇၼႃႇ လေႃးၽသူၸဝ်ႈၵႃႈၶႂ်ႈလမ်မၢၵ်ႈ မၼ်းဢမ်ႇပႃးတၢႆၵႂႃႇလႆႈ။ တၢႆၵႂႃႇယဝ်ႉၵေႃႈ သူၸဝ်ႈၵိူတ်ႇမႃးမႂ်ႇ တေလႆႈၶိုၼ်းသၢင်ႈမႂ်ႇၶိုၼ်းၵူၺ်း မၼ်းမီးဝႆႉပၼ်သူၸဝ်ႈ။ ၽႅၼ်ႇလိၼ်ႁဝ်းၼႆႉတႄႉ တေမီးဝႆႉပၼ်သူၸဝ်ႈ ပေႃးသူၸဝ်ႈၵႅတ်ႇၶႄမၼ်းတႄႉတႄႉၼႃႇ။ သူၸဝ်ႈတၢႆၵႂႃႇၶိုၼ်းၵိူတ်ႇၵေႃႈ လႆႈယူႇတီႈၽႅၼ်ႇလိၼ်တီႈၵတ်းယဵၼ် ၵူၼ်းမိူင်းတီႈၵတ်းယဵၼ် ၵူၼ်းမိူင်းတီႈၶိုၼ်ႈယႂ်ႇ သူၸဝ်ႈတေလႆႈႁၼ်ၼႃႇ။ ၼႃႇ ပေႃးသူၸဝ်ႈမွၵ်ႈဢဝ်ၵူၼ်းမိူင်းမႃးႁဵတ်းယိူဝ်ႇ ဢဝ်သိုၵ်းႁဝ်းၶႃႈမႃးပဵၼ်တိၼ်ပဵၼ်မိုဝ်း တွၼ်ႈတႃႇသူၸဝ်ႈတေယိပ်းတိုဝ်းၵႂႃႇသေလႄႈ ၶိုၼ်ႈသၢင်ႈၶိုၼ်ႈသုင်မႃးၵေႃႈလႆႈ ပေႃးႁႂ်ႈထၢၵ်ႈ ႁႂ်ႈႁဵတ်းသိုၵ်းထၢၵ်ႈ ႁႂ်ႈမိူဝ်းႁိူၼ်းၵႂႃႇ ႁင်းၽႂ်မၼ်းလႃႈၼႃႇ။ ႁဝ်းၶႃႈဢမ်ႇလူဝ်ႇသိုၵ်း ၵူၼ်းလူင်တႆး ဢၼ်ႁဵတ်းသုၼ်ႇတူဝ်ယူႇ ႁင်းၽႂ်ႁင်းမၼ်း၊ ၵူၼ်းလူင်တႆး ဢၼ်ဢဝ်မႃးၼႃႈထွင်ႇၸူးၵၼ် ႁင်းၽႂ်မၼ်းၼႃႇ ႁဝ်းၶႃႈဢမ်ႇလူဝ်ႇယဝ်ႉၼႃႇ။ ပေႃးဝႃႈႁဵတ်းမွၵ်ႈၼႆႉသေလႄႈ မီးသိုၵ်းတႆးၵႂႃႇၵေႃႈလႆႈၵေႃႈ ပႅတ်ႈ ၸၼ်သူဢၢႆႈမိုဝ်းၵႂႃႇလႃႈၼႃႇ။ ပေႃးသူၶႂ်ႈမီးငိုၼ်းၵေႃႈ ဢဝ်ႁွပ်ႇထူင်ငိုၼ်းထူင်ၶမ်းသူၸဝ်ႈၼၼ်ႉ ၵႂႃႇယူႇမိူင်းၶႄႇမိူင်းထႆး ဝႃႈၼႆ ပေႃးၵႂႃႇလႃႈ။ ပွႆႇလုၵ်ႈလၢၼ်တႆးမိူဝ်းယူႇႁိူၼ်းၼႆ ၶႂ်ႈယူႇၸွမ်းၵေႃႈယူႇၵႂႃႇလႃႈၼႃႇ။ ပေႃးသူၸဝ်ႈႁဵတ်းမွၵ်ႈၵႃႈၼႆႉၵူၺ်း ပေႃးဝႃႈသူၸဝ်ႈႁဵတ်းတႄႉ ပေႉၸႂ်တႄႉတႄႉၼႆ ၽွမ်ႉၵၼ်ၼႃႇ။ မၼ်းမီးသဵၼ်ႈတၢင်းဢၼ်ၽွမ်ႉၵၼ်ၼႆၵူၺ်း ဢၼ်တေႁဵတ်းပၼ်တႆးလႆႈ။ မီးသဵၼ်ႈတၢင်းဢၼ်ၽွမ်ႉၵၼ်ၼႆၵူၺ်း သူတေလႆႈမီးဢူၺ်းလီဢၼ်ၸႅတ်ႈၸၢင်ႇ။ မီးသဵၼ်ႈတၢင်းဢၼ်သူသိုၵ်းတႆး ၵူၼ်းဢွၼ်ႁူဝ်တႆး ၽွမ်ႉၵၼ်ၼႆၵူၺ်း တေႁဵတ်းႁႂ်ႈ တၢင်ႇၸၢဝ်းၶိူဝ်းမႃးၽွမ်ႉတႆး တေႁဵတ်းႁႂ်ႈတၢင်ႇၸၢဝ်းၶိူဝ်းမႃးပဵၼ်ႁႅင်းတႆး သူၸဝ်ႈလူဝ်ႇၽွမ်ႉၵၼ်ၵူၺ်း။ မၼ်းမီးသင်လိူဝ်ၼၼ်ႉထႅင်ႈၶႃႈၼႃႇ။ သူၸဝ်ႈၵႃႈၶႂ်ႈႁဵတ်းတႃႇၼ သီႇလ ၽႃႇဝၼႃႇ ႁဵတ်းၵုသူဝ်ႇ တၢင်းလူဝ်ႇတၢင်းတၢၼ်းၶွင်သူၸဝ်ႈ တႃႇၼိူဝ်ၵူၺ်းယဝ်ႉ မၼ်းပႆႇၵႃႈၶၼ် မၼ်းပႆႇပဵင်းသူၸဝ်ႈၽွမ်ႉၵၼ်ၼႃႇ။ သူၸဝ်ႈႁဵတ်းၵွင်းမူး ထူၼ်ႈၵႄႈ ၸဝ်ႈထွတ်ႈၸဝ်ႈမျၢတ်ႈမႃး ႁေႃးပၼ်သူၸဝ်ႈ တႃႇၼိူဝ်ၵူၺ်းယဝ်ႉ မၼ်းပႆႇၵတ်ႉပႆႇယမ်တၢၼ်ႇသူၸဝ်ႈမႃးၽွမ်ႉၵၼ်။ ဢၼ်ၼႆႉၵေႃႈ ဢၼ်တႆးၶႂ်ႈလႆႈ ဢၼ်တႆးၶႂ်ႈႁၼ် ဢၼ်တႆးမုင်ႈမွင်းၼႃႇ။ ငိုၼ်းၼႂ်းထူင် မၼ်းမီးၽႂ်ပၼ်ႁဝ်းၶႃႈၼႃႇ။ ၵူၺ်းၵႃႈ ပေႃးသိုၵ်းၵူၼ်းလူင်တႆးႁဝ်းၽွမ်ႉၵၼ် သိုၵ်းတႆးႁဝ်းတႄႉ မၼ်းတိုၼ်းၽွမ်ႉၵၼ်ယူႇယဝ်ႉ၊ ၵူၼ်းမိူင်းတႆးႁဝ်းၵေႃႈ တိုၼ်းၽွမ်ႉၵၼ်ယူႇယဝ်ႉ။ မိူဝ်ႈလဵဝ်ၼႆႉ ဢၼ်တႅၵ်ႇၵၼ်ၼႆႉ မၼ်းပဵၼ်ၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်း။ ၸဝ်ႈပၢင်ႇၾႃႉၵေႃႈ ယႃႇပေၸွမ်း ဝႃႇတပိူၼ်ႈၶႂ်ႈပဵၼ်ၼၼ်ႉလႄႈ ဢမ်ႇႁူႉ ယူႇႁူႉတူဝ် ၶူင်ႇႁူႉႁၢင်ႈႁေ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ယႃႇပေယူႇၵႂႃႇၸိူင်ႉၼၼ်ၵူၺ်း။ ၸဝ်ႈယွတ်ႈသိုၵ်းၵေႃႈ ယႃႇပေဝူၼ်ႉဝႃႈ ၵူၼ်းမိူင်းပၼ်ႁႅင်းၵဝ် ၵူၼ်းသိုၵ်းၵဝ်မီးၼမ် ယႃႇပေဝူၼ်ႉၸိူင်ႉၼၼ်ၵူၺ်း။ ၸိူဝ်းမႃးၵေႃႈယဝ်ႉ ႁႃးသွင်ၵေႃႉၼႆႉ ၽွမ်ႉၵၼ်သေလႄႈတၢႆၼႆတႄႉ ၸိုဝ်ႈသူၸဝ်ႈၵိုၵ်းပိုၼ်းယဝ်ႉ။ ပေႃးသူၸဝ်ႈဢမ်ႇၽွမ်ႉၵၼ်သေလႄႈတၢႆတႄႉ ၸိုဝ်ႈသူၸဝ်ႈၼဝ်ႈတင်းသွင်ၵေႃႉ ၽႅၼ်ႇလိၼ်တႆးတေႁၢႆလၢႆၵႂႃႇၼႂ်းၸူဝ်ႈသူၸဝ်ႈ ၸူဝ်ႈလုၵ်ႈလၢၼ်ႁဝ်းၶႃႈ တေဢမ်ႇမီးသင်ယဝ်ႉ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်း သူၸဝ်ႈဢမ်ႇတိုၵ်းၵၼ်ၼၼ်ႉ လီတီႈသုတ်းယဝ်ႉ။ ၵူၺ်းၵႃႈ ၸူဝ်ႈၵႃႈပႆႇၽွမ်ႉၵၼ်ၼၼ်ႉတႄႉၵေႃႈ မၼ်းတိုၵ်ႉပဵၼ်ၵႂၢႆးထိုၵ်းငၢၼ်ၶႅၼ်ႇ တီႈယူႇႁင်းၽႂ်ႁင်းမၼ်း။ ၵူၺ်းၵႃႈ ယိူဝ်ႈၶဵဝ် တူင်ႈၼႃးၶဵဝ်တႄႉ ပိူၼ်ႈဢဝ်ၵႂႃႇၵမ်းလွႆးလွႆးယဝ်ႉ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ ယႃႇပေႁဵတ်းၵႂၢႆးထိုၵ်းငၢၼ်ၶႅၼ်ႇ တီႈယူႇပႂ်ႉလေႃႇၵၼ်ၶိုၼ်းၵူၺ်း။ ဢၼ်ၼၼ်ႉၵေႃႈ ပႂ်ႉႁဵတ်းၵၢၼ်ပၼ်ပိူၼ်ႈၵူၺ်းၼႆ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ တီႈလဵဝ်ဝႃႈၶႃႈၼေႃႈ။ ႁဝ်းၶႃႈ မုင်ႈမွင်းသင်ယဝ်ႉၶႃႈၼေႃႈ။ ယွၼ်းသူးၶိုၼ်ႈၼိပ်ႉပၢၼ်ႇ ဢမ်ႇပဵၼ်မႃးလႆႈၼႃႇ။ ယွၼ်းသူးႁႂ်ႈဝၢၼ်ႈမိူင်းတႆးၵတ်းယဵၼ်ၵေႃႈ ဢမ်ႇပဵၼ်မႃးလႆႈ။ ပေႃးဝႃႈၵူၼ်းလူင်ႁဝ်းၽွမ်ႉၵၼ်ၼႆတႄႉ ဢမ်ႇယွၼ်းသူးၵေႃႈလႆႈမႃးယဝ်ႉၼႃႇ။ ဢမ်ႇလူႇဢမ်ႇတၢၼ်းသင်ၵေႃႈလႆႈမႃးယဝ်ႉ။ ပေႃးၵူၼ်းလူင်ႁဝ်းၽွမ်ႉၵၼ် ၶႂ်ႈလႆႈသႅင်လုၵ်ႈလႂ် ၶႂ်ႈလႆႈၶမ်းတီႈလႂ် ၶႂ်ႈလႆႈပႃႇမႆႉတီႈလႂ် ၶႂ်ႈလႆႈလႄႇထၢတ်ႈလႄႇဢိူတ်ႉတီႈလႂ် ႁဝ်းၶႃႈႁဵတ်းလႆႈၶႃႈ။ ၵူၺ်းၵႃႈ ၵူၼ်းလူင်တႆးဢမ်ႇၽွမ်ႉၵၼ် သိုၵ်းတႆး ၵူၼ်းဢွၼ်ႁူဝ်သိုၵ်းတႆးဢမ်ႇၽွမ်ႉၵၼ်ၼႆတႄႉ တေႃႇႁႂ်ႈသိုၵ်းႁၢၼ်ႁဝ်းၶႃႈ မီးၼပ်ႉႁူဝ်မိုၼ်ႇမၼ်းၵေႃႈ ဢမ်ႇႁဵတ်းသင်လႆႈ။ လိူဝ်သေၵိၼ်ၶဝ်ႈပႂ်ႉဝၼ်းတၢႆဝႆႉၵေႃႈ တုၵ်ႉၶၶၢၼ်ၸႂ်ၵႂႃႇ ႁင်းၽႂ်မၼ်းၵူၺ်း ဢမ်ႇမီးသင်တေလီလိူဝ်ၼၼ်ႉထႅင်ႈ။ ဢၼ်ၼၼ်ႉၵေႃႈ ယွၼ်းလႆႈမင်ႇၵလႃႇပၼ်ၵူၼ်းလူင်တႆးႁဝ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ သဵင်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃး တူၺ်းမႃးထွမ်ႇမႃးပၼ်ႁႅင်းၵၼ် ဝၼ်းမိူဝ်ႈၼႆႉၵေႃႈ လႆႈဝႃႈလၢႆႉသူတ်း ပဵၼ်ဝၼ်း ဢၼ်လႆႈဝႃႈလၢႆႉသူတ်းႁိုင်တႄႉတႄႉၶႃႈၼေႃႈ။ ဢၼ်ၶႃႈလၢတ်ႈတႄႉၵေႃႈ ၶႃႈလၢတ်ႈလွင်ႈမိူင်းထႆး ဝႃႈၸွမ်ၽွင်းလူင်ထၵ်ႉသိၼ် လွတ်ႈဢွၵ်ႇၶွၵ်ႈမႃး ၵူၺ်းၵႃႈ မၼ်းတေၵွင်ႉၵၢႆႇပႃးမိူင်းႁဝ်းၶႃႈၼႆၵေႃႈ ယၢဝ်းၵႂႃႇဢိတ်းၼိုင်ႈၵေႃႈ ယူႇမႄႈဝႃႈ ပီႈၼွင်ႉၶဝ်တေဝၢင်းၶႂၢင်ႉပၼ်လႄႈ ပွင်ႇၸႂ်ပၼ်ယူႇၶႃႈၼေႃႈ။ ပေႃးဝႃႈလၢတ်ႈလွင်ႈတႆးၼႆႉ မၼ်းလူဝ်ႇဢၢၼ်ႇလိၵ်ႈဢၢၼ်ႇလၢႆး မၼ်းလူဝ်ႇဢၢၼ်ႇပပ်ႉသင် မၼ်းမီးဝႆႉၼႂ်းမၢၵ်ႇဢွၵ်ႇဢေႃ မၼ်းမီးၼႂ်းသဵၼ်ႈလိူတ်ႈမူတ်းယဝ်ႉၶႃႈ။ တႆးႁဝ်းပဵၼ်ၸိူင်ႉႁိုဝ်ၼႆ သၢႆတႃႁဝ်းႁၼ်မူတ်းယဝ်ႉၼႃႇ။ ၶိူဝ်းပဵၼ်ၸိူင်ႉႁိုဝ်ၼႆ ဢွၵ်ႇဢေႃ ပၢႆးဝူၼ်ႉႁဝ်းၶႃႈ ၶိုတ်းတၼ်းမူတ်းယဝ်ႉဝႃႈ ယွၼ်ႉပိူဝ်ႈသင်ၼႆ ႁဝ်းၵေႃႈႁူႉယဝ်ႉဝႃႈ မၼ်းပဵၼ်ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၸဝ်ႈပၢင်ႇၾႃႉလႄႈ ၸဝ်ႈသိုၵ်းၼႆႉ ဢမ်ႇပႆႇၵွတ်ႇၶေႃးၵၼ်လႆႈၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းၶႃႈ တေႃႇႁႂ်ႈၸဝ်ႈပၢင်ႇၾႃႉ ဢမ်ႇမီးဢႃႇၼႃႇယဝ်ႉၼႆၵေႃႈ ဢၼ်တၢမ်းၸဝ်ႈပၢင်ႇၾႃႉၼၼ်ႉ လူဝ်ႇပွင်ႇၸႂ်ယဝ်ႉၼႃႇ။ မွၵ်ႈၵႃႈၼႆႉၵူၺ်း တွၼ်ႈတႃႇတႆး ဢမ်ႇမီးသင်လိူဝ်ၼၼ်ႉထႅင်ႈၼႃႇ ဢမ်ႇမီးသင်လီလိူဝ်ၼၼ်ႉထႅင်ႈၶႃႈၼႃႇ။ ဢၼ်ၼၼ်ႉၵေႃႈ ယွၼ်းလႆႈၽၢၵ်ႇပၼ်ၼေႃႈ ယွၼ်း ဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉ သင်ဝႃႈမၼ်းပူၼ်ႉသူပ်းပူၼ်ႉၵႂၢမ်းၼႆၵေႃႈ ယွၼ်းၼွမ်းထိုင်ၵူၼ်းလူင်တႆးႁဝ်းၶႃႈယူႇ။ ၵူၺ်းၵႃႈ ပေႃးဝႃႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းယူႇတႄႉတႄႉ သူၸဝ်ႈတူၺ်းၵေႃႈတေပွင်ႇယူႇဝႃႈ မၼ်းမီးသဵၼ်ႈတၢင်းလိူၵ်ႈလၢႆသဵၼ်ႈယဝ်ႉၼႃႇ။ သဵၼ်ႈတၢင်းၽဵၼ်ဝႃႈၼၼ် မၼ်းမီးယဝ်ႉ မၼ်းလူဝ်ႇၵႂႃႇသိုဝ်ႈသိုဝ်ႈၵူၺ်းယဝ်ႉၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ၵႂႃႇၵူတ်ႉ ၵႂႃႇသိုဝ်ႉ မၼ်းလူဝ်ႇဝႃႈမီးတၢင်းၽဵၼ်တၢင်းၵူတ်ႉတၢင်းႁႃ မၼ်းလူဝ်ႇလတ်းၵႂႃႇသိုဝ်ႈသိုဝ်ႈၵူၺ်းယဝ်ႉၼႃႇ။ တႃႇသိုဝ်ႈသိုဝ်ႈၼၼ်ႉၵေႃႈ ၸိူင်ႉႁိုဝ်လႃႇ ၽွမ်ႉၵၼ်ၼႆ ၵမ်းလဵဝ်ၵူၺ်း။ ဢၼ်ၼႆႉ သဵၼ်ႈတၢင်းဢွင်ႇပေႉ တွၼ်ႈတႃႇတႆး မီးတီႈၼႆႈၶႃႈၼႃႇ။ ၼႆႉၵေႃႈ ယွၼ်းလႆႈတူင်ႉတၵ်ႉမႂ်ႇသုင်ဢၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၶႃႈ။